ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ မၵ်ႉၵပႅတ်ႇ မႃႉပႅတ်ႇတူဝ် ဢၼ်မႃးၼႂ်း ၽူဝ်းထိပၵ်ႉၶိယ 37 ပိၵ်ႇထမ်းဢရိယႃႇၸဝ်ႈ ဝိၼ်ၶဝ်ႈၼိပ်ႉပၢၼ်ႇ ႁေႃးဝႆႉမိူဝ်ႈလိူၼ် 8 တုတိယမႂ်ႇ 12 ၶမ်ႈ ပီပုတ်ႉထသႃႇသၼႃႇ 2564 ဝႃႇ ပီၶရိတ်ႉ ဝၼ်းသုၵ်း တီႈ 31 လိူၼ်ၸုၼ်ႇလၢႆႇ ပီ 2020 ႁေႃးဝႆႉတီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၵၢတ်ႇၵူႇ ဝဵင်းတူၼ်ႈတီး။ ၵွၼ်ႇတေၼင်ႈပတိပတ်ႉ ၵူႈၵမ်းၵမ်းၼႆ ၶႃႈႁဝ်းဢွၼ်ၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ ထမ်ႇမင်ႇ တီႈထမ်ႇမတြႃးၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ တေႃႇသိုပ်ႇၵႂႃႇၼႆႉ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃး တြႃး သင်ႇၶႃႇၵွၼ်ႇ။ ပုတ်ႉထင်ႇ ၵႃႈတီႈ ၶၼ်ႇထႃႇႁႃႈပိူင် ပိင်းၺၢပ်ႈၼႆႉ လူႇတၢၼ်းၸဝ်ႈဢေႃႈ။ ထမ်ႇမင်ႇ ၵႃႈတီႈ ၶၼ်ႇထႃႇႁႃႈပိူင် ပိင်းၺၢပ်ႈၼႆႉ လူႇတၢၼ်းၸဝ်ႈဢေႃႈ။ သင်ႇၶင်ႇ ၵႃႈတီႈ ၶၼ်ႇထႃႇႁႃႈပိူင် ပိင်းၺၢပ်ႈၼႆႉ လူႇတၢၼ်းၸဝ်ႈဢေႃႈ။ တေႃႇသိုပ်ႇၵႂႃႇၼႆႉ ႁဝ်းတေလႆႈၵၼ်ႇတေႃး ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈၵွၼ်ႇၼႆ ၼူပ်ႉလူင်းတီႈပိုၼ်ႉယဝ်ႉၵေႃႈ ဝႃႈၸွမ်း။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈဢမ်ႇႁူႉသေလႄႈ တင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတၢပ်ႈ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်းဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵၢႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ မိုဝ်းသွင်ၶွၼ်ႈတၢင်ႇတၵ်း ပေႃးယဝ်ႉၼႆ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉတီႈ ယႃႇပေယွၼ်ႇယၢၼ်းပူၼ်ႉတီႈ။ ပေႃးယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ၸႂ်တီႈဢၼ်ႁူႉၼၼ်ႉ ဢၼ်လႂ်သေဢၼ်ၼၼ်ႉ ၼႆ တီႈဢၼ်မၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႆ။ ဢွၼ်တၢင်း ႁဝ်းဢမ်ႇပႆႇႁၼ်ၸဵပ်း ဢမ်ႇပႆႇႁၼ်တုၵ်ႉၶ ဢမ်ႇပႆႇပွင်ႇၸႂ်ၼိူဝ်ဢၼတ်ႉတ တူၺ်းၵေႃႈ တူၺ်းလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း၊ ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ၊ ၶဝ်ႈ ၵိူတ်ႇ ဢွၵ်ႇ တၢႆ၊ ဢမ်ႇၼၼ်ၵေႃႈ ၶဝ်ႈ ပဵၼ် ဢွၵ်ႇ လူႉ၊ ပွင်း ၵိူတ်ႇ ဝႅပ်ႈ တၢႆ ၼႆ။ ႁိုဝ်ယၢၵ်ႈႁၼ်သၽေႃး တီႈဢၼ်မၼ်းပဵၼ်တႄႉ၊ ဝူၼ်ႉႁၼ်သၽေႃး တီႈဢၼ်မၼ်းပဵၼ်တႄႉ၊ ႁၼ်သၽေႃး တီႈဢၼ်မၼ်းပဵၼ်တႄႉ ပဵၼ်ႁိုဝ်ၼႆ ၵွပ်ႈပိူဝ်ႈဝႃႈ ႁဝ်းယုမ်ႇယမ်ဝႃႈ ၶၼ်ႇထႃႇၸီႇၵူဝ်ႇ တေႃႇပၢႆပီၼႆႉ ႁဝ်းဢုပ်ႉပိူင်ႇၽွင်းငမ်းမၼ်းလႆႈသဵင်ႈၼႆ ဢၼ်ၼႆႉ ႁဝ်းယုမ်ႇယမ်ၼင်ႇၼၼ်။ ႁဝ်းတိုၵ်ႉပဵၼ်မိတ်ႉသႃႇတိတ်ႉထိ တၢင်းႁၼ်ၽိတ်းယူႇ၊ မိတ်ႉသႃႇသင်ႇၵပ်ႉပ တၢင်းဝူၼ်ႉၽိတ်းယူႇ။ ၼင်ႇႁိုဝ်လႄႈ ႁဝ်းတေဢမ်ႇႁၼ်ၽိတ်း ဢမ်ႇဝူၼ်ႉၽိတ်းၼၼ်ႉၼႆၵေႃႈ လၢႆးၵျၢင်ႉတိုဝ်းၵမ် တီႈဢၼ်ႁဝ်းလႆႈႁဵတ်းယူႇ ၵူႈၶိင်ႇၶၢဝ်းယၢမ်း ၵူႈမိူဝ်ႈၵူႈဝၼ်းၼၼ်ႉၼႆႉ ပဵၼ်လၢႆးၵၢၼ် လၢႆးၵျၢင်ႉတိုဝ်းၵမ် ႁွင်ႉဝႃႈ ဝိပသ်သၼႃႇၺၢၼ်ႇ၊ ႁွင်ႉဝႃႈ ဢၼတ်ႉတဝိပသ်သၼႃႇၺၢၼ်ႇ ၼႂ်းမၵ်ႉဢင်ႇၵႃႇပႅတ်ႇပိူင်ၼၼ်ႉၼႃႇ။ ၸွင်ႇတေဝႃႈ ၼႂ်းႁူဝ်ၸႂ်ၶွင်ပုတ်ႉထသႃႇသၼႃႇ ဢၼ်မၼ်းမျၢတ်ႈလွၼ်ႉတွၼ်းၵႄႈလိူဝ်ပိူၼ်ႈၼၼ်ႉ မိူၼ်ၼင်ႇ ဝုၼ်ၶမ်းၽြႃးပဵၼ်ၸဝ်ႈႁဝ်း ၵႂႃႇႁေႃးထမ်ႇမတြႃး တီႈလႂ်သေၵေႃႈယဝ်ႉယႃႇၼႆ ၵမ်းလိုၼ်းသုတ်းမႃးၼႆၵေႃႈ သမ်ႉၶိုၼ်းတေႁုပ်ႈၸူးပွင် ၵပ်းၵၢႆႇလူၺ်ႈ ၼႆႉပဵၼ်တုၵ်ႉၶသဵတ်ႈၸႃႇ၊ ၼႆႉပဵၼ်သမုတယသဵတ်ႈၸႃႇ၊ ၼႆႉပဵၼ်ၼိရေႃးထသဵတ်ႈၸႃႇ၊ ၼႆႉပဵၼ်မၵ်ႉၵသဵတ်ႈၸႃႇ။ ၼႆႉႁွင်ႉဝႃႈ သဵတ်ႈၸႃႇသီႇပိူင်။ ပွင်ႇၵႂၢမ်းတႆးႁဝ်းၵေႃႈ ဢၵျွင်းတုၵ်ႉၶ ဢၵျူဝ်းတုၵ်ႉၶ၊ ဢၵျွင်းသုၶ ဢၵျူဝ်းသုၶ။ တၢင်းတေလပ်းယဵၼ်ႁၢႆၵႂႃႇ ၼႂ်းတုၵ်ႉၶသဵတ်ႈၸႃႇၼၼ်ႉၼႆ တေလႆႈလပ်းၸိူင်ႉႁိုဝ်ၼႆ တေလႆႈႁဵတ်းႁဵတ်ႇႁၢၵ်ႈငဝ်ႈဢၵျွင်းသုၶ တေႃႇတိုၵ်းသႂ်ႇႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶလူင်။ ႁဵတ်ႇႁၢၵ်ႈငဝ်ႈဢၵျွင်းသုၶၼၼ်ႉပဵၼ်သင်၊ ပဵၼ်ဢၼတ်ႉတ။ ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶၼၼ်ႉပဵၼ်သင်၊ ပဵၼ်ဢတ်ႉတ။ ဢဝ်ဢၼတ်ႉတတေႃႇတိုၵ်းသႂ်ႇဢတ်ႉတ။ ဢတ်ႉတၼၼ်ႉ ယုမ်ႇယမ်ဝႃႈ ၶၼ်ႇထႃႇႁႃႈပိူင်ၼႆႉပဵၼ်ၵဝ်၊ ဢၼတ်ႉတသမ်ႉ ယုမ်ႇယမ်ဝႃႈ ၶၼ်ႇထႃႇႁႃႈပိူင်ၼႆႉ မၼ်းဢမ်ႇၸႂ်ႈၵဝ်၊ မၼ်းပဵၼ်ဢၼတ်ႉတ။ ၼႆႉ မၼ်းပိူင်ႈၵၼ်ၸိူင်ႉၼႆ။ ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶလူင်တင်းသဵင်ႈၼႆႉ ပဵၼ်ဢတ်ႉတ။ ႁဵတ်ႇႁၢၵ်ႈငဝ်ႈဢၵျွင်းသုၶလူင်တင်းသဵင်ႈၼၼ်ႉ ပဵၼ်ဢၼတ်ႉတ။ ၼႆႉ ပေႃးႁဝ်းဢဝ်ဢၼတ်ႉတတေႃႇတိုၵ်းသႂ်ႇဢတ်ႉတတိၵ်းတိၵ်းယဝ်ႉၼႆၵေႃႈ ပေႃးဢတ်ႉတမၼ်းတူၵ်းပုတ်းၶၢတ်ႇၵႂႃႇယဝ်ႉၼႆၵေႃႈ ဢၼ်ႁွင်ႉဝႃႈ ၵိူတ်ႇ ၵႄႇ ၸဵပ်း တၢႆ ၼၼ်ႉၵေႃႈ မၼ်းဢမ်ႇမီးဢႃႈ။ ဢၼ်ၸဵပ်းမႆႈၶႆႈၼၢဝ် ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈ ဢၼ်ၵႅၼ်ႇယူႇၸိူဝ်းၼၼ်ႉၵေႃႈ ဢမ်ႇမီးဢႃႈ၊ လပ်းယဵၼ်ႁၢႆၵႂႃႇ။ ၸွင်ႇလီဝႃႈ ပေႃးဝႃႈ ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶလပ်းယဝ်ႉၼႆၵေႃႈ ၽူၼ်ဢၵျူဝ်းတုၵ်ႉၶၼၼ်ႉၵေႃႈ လပ်းလၢႆးလဵဝ်။ ယဝ်ႉၵေႃႈ ၵႂႃႇပဵၼ်တီႈၼိရေႃးထသဵတ်ႈၸႃႇ ႁွင်ႉဝႃႈ ၽူၼ်ဢၵျူဝ်းသုၶ။ ၼႆႉၵေႃႈ မၼ်းပဵၼ်တီႈဢၼ်မျၢတ်ႈလွၼ်ႉတွၼ်းၵႄႈတႄႉတႄႉ ၼႂ်းႁူဝ်ၸႂ်ပုတ်ႉထသႃႇသၼႃႇၼၼ်ႉ။ ၵမ်းလိုၼ်းသုတ်းမႃးၼႆႉ ဝုၼ်ၶမ်းၽြႃးပဵၼ်ၸဝ်ႈၵေႃႈ သမ်ႉၶိုၼ်းႁုပ်ႈၸူးပွင် ၼႂ်းသဵတ်ႈၸႃႇသီႇပိူင် ယဝ်ႉၶိုၼ်းတင်းမူတ်းတင်းသဵင်ႈၵူၺ်းၼင်ႇၵဝ်ႇ။ တေႃႇထိုင်ပေႃး ယဝ်ႉၵမ်းလိုၼ်းသုတ်းလႄႈ ၶဝ်ႈသူၼ်မႁႃၶမ်းၵႂႃႇၼႆၵေႃႈ ယင်းဢမ်ႇဝႆႉ ဢမ်ႇပွႆႇ ဢမ်ႇဝၢင်း ယင်းတိုၵ်ႉပၼ်ဢေႃးဝႃႇတ ၵမ်းလိုၼ်းသုတ်းယူႇၼင်ႇၵဝ်ႇ။ ဢေႃးဝႃႇတ ၵမ်းလိုၼ်းသုတ်းၼၼ်ႉ ပဵၼ်သင်လႃႇ၊ သမ်ႇမႃႇဝိႁႃႇရေႇယုင်ႇၼႆႉ၊ ဢသုၺ်ႇယေႃး လေႃးၵေႃး ဢရႁၼ်ႇတေႇႁိ ၼႆႉ။ ပေႃးယူႇၸွမ်း ပိင်ႇၺႃႇသမ်ႇမႃႇတိတ်ႉထိလႄႈ ပိင်ႇၺႃႇသမ်ႇမႃႇသင်ႇၵပ်ႉပ ယူႇၼႆၸိုင် လေႃးၵလူင်ၼႆႉ ဢမ်ႇပဝ်ႇၽၢင်းၸဝ်ႈရႁၢၼ်းတႃႇၼႆႉ။ ဢၼ်ၼႆႉပဵၼ်ၵႂၢမ်းၽြႃးပဵၼ်ၸဝ်ႈႁဝ်း ၵမ်းသုတ်း တီႈဢၼ်မီးၵေႃႉၵႂႃႇထၢမ်ဝႃႈ လိူဝ်သေၽြႃးပဵၼ်ၸဝ်ႈၼိပ်ႉပၢၼ်ႇၵႂႃႇယဝ်ႉၼၼ်ႉ ဢၼ်ဝႃႈမၵ်ႉၽူဝ်ႇၼိပ်ႉပၢၼ်ႇ ဢၼ်ဝႃႈရႁၢၼ်းတႃႇၼၼ်ႉ ၸွင်ႇတေမီးယူႇႁိုဝ်ၼႆ။ ဢၼ်ၼႆႉ ဝုၼ်ၶမ်းၽြႃးပဵၼ်ၸဝ်ႈၵေႃႈ ႁေႃးၼႄ ပျႃးၼႄသၢၵ်ႈသေႇမၼ်း လီလီယဝ်ႉ။ ၼႆႉၵေႃႈ ႁဝ်းၵေႃႈ တေလႆႈဝႃႈ တီႈႁဝ်းမႃးၵျၢင်ႉတိုဝ်းၵမ်ယူႇၼၼ်ႉ ၺၢၼ်ႇသမ်ႇမႃႇတိတ်ႉထိ ႁၼ်ဢၼ်မၢၼ်ႇမႅၼ်ႈ၊ ၺၢၼ်ႇသမ်ႇမႃႇသင်ႇၵပ်ႉပ ဝူၼ်ႉဢၼ်မၢၼ်ႇမႅၼ်ႈၼႆႉ ႁဝ်းႁဵတ်းတၢမ်းသဵၼ်ႈတၢင်းသၢႆတၢင်း တီႈဝုၼ်ၶမ်းၽြႃးပဵၼ်ၸဝ်ႈႁဝ်း လႆႈပၼ်ဢေႃးဝႃႇတ ၵမ်းလိုၼ်းသုတ်းဝႆႉ။ ၵမ်းၼႆႉ ႁဝ်းသမ်ႉၶိုၼ်းတေမႃးသိုပ်ႇ ႁေႃးၵပ်းထၢင်ႇ ပေႃးထိပၵ်ႉၶိယ 37 ၼႆႉ ပိၵ်ႇထမ်းဢရိယႃႇၸဝ်ႈ ဝိၼ်ၶဝ်ႈၼိပ်ႉပၢၼ်ႇ တီႈဢၼ်ပေႃႈဝုၼ်းထီး ဝိၸိတထမ်ႇမ ၵေႃႉပဵၼ်သြႃႇသုမႃးႁဝ်း လႆႈတႅမ်ႈဢွၵ်ႇဝႆႉၼႆလႄႈ ၶႃႈႁဝ်းပဵၼ်လုၵ်ႈၼွင်ႉတပႄး လႆႈမႃးတၢင်တူဝ်တီႈဝတ်ႉၼတ်ႉတဝိပသ်သၼႃႇၵမ်ႇမထၢၼ်းတီႈၼႆႈလႄႈ တေသပ်းလႅင်း တႃႇပုၼ်ႈတႃႇၵျၢင်ႉတိုဝ်းၵမ် ၼႂ်းၵၢၼ်ၵျၢင်ႉတိုဝ်းၵမ် တႃႇတေႁဵတ်းႁႂ်ႈဢွၵ်ႇမူၼ်ႉပူၼ်ႉလွတ်ႈ ၼႂ်းတူဝ်ပရမတ်ႉထထမ်းၼႆႉ။ ၵေႃႈ တီႈဢၼ်ႁဝ်းသပ်းလႅင်းပူၼ်ႉပူၼ်ႉမႃးၼၼ်ႉ တင်ႈတႄႇ သတိပထၢၼ်ႇသီႇ သမပထၢၼ်ႇသီႇ ဢိတ်ႉထိပၢတ်ႇသီႇ ဢိၼ်ႇတြိယႃႇႁႃႈ ၽလႁႃႈ ယဝ်ႉၵေႃႈ ၽုတ်ႉၸင်ႇၵၸဵတ်း တီႈဢၼ်မိူဝ်ႈဝႃးႁဝ်းႁေႃးမႃးၼႆႉ ဝၼ်းမိူဝ်ႈၼႆႉၼႆႉ ႁဝ်းသမ်ႉတေမႃးႁေႃး ၵပ်းၵၢႆႇလူၺ်ႈ မၵ်ႉဢင်ႇၵႃႇပႅတ်ႇပိူင်။ ဢၼ်ၼႆႉမၼ်းပဵၼ် ၶေႃႈတြႃးၵမ်းလိုၼ်းသုတ်း တီႈၼႂ်းၽူဝ်းထိပၵ်ႉၶိယ 37 ပေႃးမႃးႁုပ်ႈၸူး ပေႃးမႃးမူတ်း မီးယူႇ 37 ၼၼ်ႉၼႃႇ။ သတိပထၢၼ်ႇသီႇ သမပထၢၼ်ႇသီႇ ယဝ်ႉၵေႃႈ ဢိတ်ႉထိပၢတ်ႇသီႇၼႆႉ ပဵၼ် 12 ယဝ်ႉၼႃႇ၊ သီႇသၢမ်ပွၵ်ႈပဵၼ် 12၊ ယဝ်ႉၵေႃႈ ဢိၼ်ႇတြေႇႁႃႈ ပဵၼ် 17၊ ယဝ်ႉၵေႃႈ ၽလႁႃႈၼႆႉၵေႃႈ ပဵၼ်ယူႇ 22၊ ယဝ်ႉၵေႃႈ ၽုတ်ႉၸင်ႇၵၸဵတ်း မိူဝ်ႈဝႃးၼၼ်ႉ ပဵၼ်ယူႇ 29။ ၵေႃႈၼႂ်းဝၼ်းမိူဝ်ႈၼႆႉၼႆႉ မၵ်ႉဢင်ႇၵႃႇပႅတ်ႇပိူင် ပဵၼ်ပႅတ်ႇၼႆႉၵေႃႈ မႃးပွင်းၵေႃႈ မႃးႁုပ်ႈၸူးပွင်းၵၼ်ၵေႃႈ ပဵၼ်ယူႇ 37၊ ၽူဝ်းထိပၵ်ႉၶိယ 37 ၼႆႉ သုတ်းဝၼ်းမိူဝ်ႈၼႆႉၵႂႃႇ။ ႁွင်ႉဝႃႈ မၵ်ႉၵပႅတ်ႇ မႃႉပႅတ်ႇတူဝ်ၼႆႉ မၵ်ႉၵပႅတ်ႇၼႃႇ ပွင်ႇဝႃႈ မႃႉပႅတ်ႇတူဝ်။ ဢၼ်ၼႆႉ ႁဝ်းၵေႃႈသမ်ႉၶိုၼ်းထွမ်ႇ ဢဝ်ႁူပိင်ႇၺႃႇ ပိင်ႇၺႃႇႁဝ်းထွမ်ႇတူၺ်းၶဝ်ႈၵႂႃႇလီလီ ဢၼ်လႂ်တီႈဢၼ်မၼ်း တီႈၸၢင်ႈပဵၼ်ၶိူင်ႈၸၢင်ႈတိုဝ်းၵမ် တီႈႁဵတ်းႁႂ်ႈႁဝ်းဢွၵ်ႇမူၼ်ႉပူၼ်ႉလွတ်ႈ ၼႂ်းၶွၵ်ႈတၢႆၶွၵ်ႈၵိူတ်ႇၼႆႉၵေႃႈ ႁဝ်းပေႃးထွမ်ႇၶဝ်ႈၸႂ်ၵႂႃႇလႄႈ ၸၢင်ႈတိုဝ်းၵမ်ၵႂႃႇ။ မၵ်ႉၵၼႆႉ ပွင်ႇဝႃႈ သဵၼ်ႈတၢင်းၼႆႉ ပုတ်ႉထၸဝ်ႈႁေႃးဝႆႉၼႂ်းထမ်ႇမၸၵ်ႉၵ ပဵၼ်သဵၼ်ႈတၢင်းၶဝ်ႈ မၵ်ႉၶဝ်ႈၽူဝ်ႇ မီးယူႇပႅတ်ႇပိူင်ဝႃႈ။ ၶုၼ်ၶမ်းၽြႃးပဵၼ်ၸဝ်ႈႁေႃးဝႆႉတီႈ ထမ်ႇမၸၵ်ႉၵပဝတ်ႉတၼသုတ်ႈၼၼ်ႉ ၼႂ်းမိူဝ်ႈလိူၼ်ပႅတ်ႇမူၼ်း ၸမ်တေထိုင်ၼႆႉ မိူဝ်ႈၶဝ်ႈဝႃႇ လိူၼ်ပႅတ်ႇမူၼ်းၼႃႇ ၶဝ်ႈဝႃႇၵူၼ်းႁိူၼ်းၼၼ်ႉ ဢၼ်ၼၼ်ႉလႆႈႁေႃး ဢွၼ်တၢင်းသုတ်း တီႈႁေႃးပၼ် ပၼ်ႇၸဝၵ်ႉၵီႇႁႃႈၸဝ်ႈၼၼ်ႉ ၼႂ်းထမ်ႇမၸၵ်ႉၵပဝတ်ႉတၼသုတ်ႈၼၼ်ႉ ၼိုင်ႈၼႆႉ သမ်ႇမႃႇတိတ်ႉထိၼႆႉ သမ်ႇမႃႇတိတ်ႉထိၼႆႉ သမ်ႇမႃႇၼႆႉ ပေႃးပွင်ႇၵႂၢမ်းတႆးႁဝ်းၵေႃႈ ၸိုဝ်ႈၼႃႇ ၸႂ်ႈၼႃႇၼႆႉ တိတ်ႉထိၼႆႉ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇသေလႄႈ ႁၼ်ထိုင်ယူႇ ႁွင်ႉဝႃႈ သမ်ႇမႃႇတိတ်ႉထိ။ သမ်ႇမႃႇတိသတိတိ သမ်ႇမႃႇတိတ်ႉထိ ပႃႇလိဝိၸူဝ်ႇ ဝႃႈမႃးၼင်ႇၼႆ။ သမ်ႇမႃႇ ၸိုဝ်ႈၸႂ်ႈၼႃႇ၊ တိသတိ လပ်းတႃၼိူဝ်ႉ မိုၼ်းတႃၺၢၼ်ႇသေ ႁၼ်ထိုင်ယူႇယဝ်ႉ။ ဢိတိ ယွၼ်ႉပိူဝ်ႈၼႆ သမ်ႇမႃႇတိတ်ႉထိ ၸင်ႇႁွင်ႉဝႃႈ သမ်ႇမႃႇတိတ်ႉထိယဝ်ႉ။ ၵေႃႉဢၼ်ႁၼ်ၼိပ်ႉပၢၼ်ႇၼႆႉ ပဵၼ်သမ်ႇမႃႇတိတ်ႉထိ ဝိပသ်သၼႃႇၺၢၼ်ႇယဝ်ႉ။ တၢင်းပႆၸူးၼိပ်ႉပၢၼ်ႇၼႆႉ ပဵၼ်တၢင်းသဵၼ်ႈဢၼတ်ႉတယဝ်ႉ။ ပေႃးဢမ်ႇႁၼ်ရုပ်ႈၼၢမ်ႇပဵၼ်ဢၼတ်ႉတၵေႃႈ တၢင်းၼိပ်ႉပၢၼ်ႇတိုၼ်းဢမ်ႇႁၼ်။ ပေႃးဢမ်ႇႁၼ်ၵေႃႈ ဢမ်ႇၸၢင်ႈႁဵတ်းႁိုဝ်ၵႂႃႇယဝ်ႉ။ ပုၵ်ႉၵလ ၶူးမေႃၵမ်ႇမထၢၼ်းၶဝ် ဢမ်ႇႁၼ်ဢၼတ်ႉတသေ ႁဵတ်းၶူးတူၺ်းဢဝ် ၼႂ်းလိၵ်ႈသေ ႁေႃးယူႇလၢတ်ႈယူႇၼၼ်ႉ ပဵၼ်ၵူၼ်းတႃတၼ် ၸုင်ၵူၼ်းတႃမွတ်ႇၵူၺ်းယဝ်ႉ။ ဢၼ်ႁၼ်ထိုင်တၢင်းၼိပ်ႉပၢၼ်ႇၼႆႉ လိူဝ်သေ ၼွၵ်ႈသေသမ်ႇမႃႇတိတ်ႉထိ ဢမ်ႇမီး။ ၽႂ်ဝႃႈမီးၵေႃႈ ဢမ်ႇပဵၼ်ၵူၼ်းမိ ၽႂ်ဝႃႈမီးၵေႃႈ မၼ်းပဵၼ်ၵူၼ်းမိတ်ႉသႃႇတိတ်ႉထိ ဢမ်ႇမိူၼ်တႃၼႆႉ ဢမ်ႇမိုၼ်းတႃၼႆႉ တႃမွတ်ႇယဝ်ႉ။ မိတ်ႉသႃႇတိတ်ႉထိ ဢၼ်ဝႃႈၼၼ်ႉ ပွင်ႇဝႃႈ ဢမ်ႇႁၼ်သဵၼ်ႈတၢင်းဢၼတ်ႉတ တႃႇပႆသူႇၸူးၼိပ်ႉပၢၼ်ႇၼၼ်ႉယဝ်ႉ သမ်ႇမႃႇတိတ်ႉထိၼၼ်ႉ။ ဢၼ်ၼႆႉၵေႃႈ ႁဝ်းၵေႃႈ သမ်ႉၶိုၼ်းထွမ်ႇတူၺ်း သမ်ႇမႃႇတိတ်ႉထိ ႁၼ်ရုပ်ႈၼၢမ်ႇၶၼ်ႇထႃႇ သၽေႃးတီႈဢၼ် ရုပ်ႈၼၢမ်ႇၶၼ်ႇထႃႇ တီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆႉ မၼ်းပဵၼ်ဢၼတ်ႉတသၽေႃးသဵင်ႈသဵင်ႈ တင်ႈတႄႇရုပ်ႈၼၢမ်ႇၶၼ်ႇထႃႇႁႃႈပိူင် တင်ႈတႄႇတူဝ်ၸႂ်ၸဵပ်း တီႈမၼ်းပေႃႇၵိူတ်ႇၶိုၼ်ႈမႃး တီႈဢၼ်ႁဝ်းလႆႈၽိုၵ်းယူႇ ၵူႈၶိင်ႇၵူႈၶၢဝ်းၵူႈယၢမ်းၼၼ်ႉ။ ပေႃးဝႃႈမိူဝ်ႈလႂ်ႁဝ်းဝူၼ်ႉဝႃႈ မၼ်းပဵၼ်တူဝ်ၵဝ်ၸႂ်ၵဝ် ဝူၼ်ႉဝႃႈမၼ်းပဵၼ်ၸဵပ်းၵဝ် ဝူၼ်ႉဝႃႈၶၼ်ႇထႃႇႁႃႈပိူင်ၼႆႉပဵၼ်ၵဝ်ၼႆၵေႃႈ မၼ်းၵေႃႈပဵၼ်မိတ်ႉသႃႇတိတ်ႉထိၼၼ်ႉ။ ပေႃးဝႃႈမၼ်းႁၼ်ထိုင်သၽေႃး တီႈဢၼ်ႁဝ်းဝႃႈ ထမ်းမီးႁိုဝ်ႁၼ် ဢၼ်ဝႃႈၼၼ်ႉ တူဝ်ၸႂ်ၸဵပ်းပဵၼ်တုၵ်ႉၶမီးယူႇႁိုဝ်ႁၼ် ဝႃႈမၼ်းပဵၼ်ဢၼတ်ႉတ။ ၶၼ်ႇထႃႇႁႃႈပိူင်ၼၼ်ႉ ႁၼ်ဝႃႈမၼ်းပဵၼ်ဢၼတ်ႉတ။ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ သုၺ်ႇၺတႃႇၼၼ်ႉ ႁၼ်ဝႃႈမၼ်းပဵၼ်ဢၼတ်ႉတ။ ရုပ်ႈ ၸႂ် ၸေႇတသိၵ်ႈၼၼ်ႉ ႁၼ်ဝႃႈမၼ်းပဵၼ်ဢၼတ်ႉတ။ တူဝ်ၸႂ်ၸဵပ်းၼၼ်ႉ ႁၼ်ဝႃႈမၼ်းပဵၼ်ဢၼတ်ႉတၼႆႉ ႁွင်ႉဝႃႈမၼ်းၶဝ်ႈမႃးၼႂ်းမၵ်ႉဢင်ႇၵႃႇ ၶေႃႈတီႈၼိုင်ႈ ႁွင်ႉဝႃႈ သမ်ႇမႃႇတိတ်ႉထိ။ ၵေႃႈၼႆ ပေႃးမႃးၼႂ်းသမ်ႇမႃႇသင်ႇၵပ်ႉပၼၼ်ႉလူးၼႆႉ သမ်ႇမႃႇသင်ႇၵပ်ႉပသမ်ႉ သမ်ႇမႃႇသင်ႇၵပ်ႉပေတိ ၸိတ်ႉၸေႇတီႇတိ သမ်ႇမႃႇသင်ႇၵပ်ႉပေႃး ၼႆယဝ်ႉ။ သမ်ႇမႃႇ ၸိုဝ်ႈၸႂ်ႈၼႃႇ၊ ၸိတ်ႉတေႇတိ ဝူၼ်ႉယူႇယဝ်ႉ၊ ဢိတိ ယွၼ်ႉဝူၼ်ႉၸိုဝ်ႈၸႂ်ႈၼင်ႇၼႆလႄႈ သမ်ႇမႃႇသင်ႇၵပ်ႉပ ၸင်ႇႁွင်ႉဝႃႈ သမ်ႇမႃႇသင်ႇၵပ်ႉပယဝ်ႉ။ ဝူၼ်ႉၸိုဝ်ႈၸႂ်ႈဢၼ်ဝႃႈၼၼ်ႉ ဝူၼ်ႉဢီႈသင်၊ ဝူၼ်ႉရုပ်ႈထၢတ်ႈ လိၼ်ၼမ်ႉလူမ်းၾႆး တူဝ်လႂ်ၵိူတ်ႇမႃးၵေႃႈ ဝူၼ်ႉဝႃႈမၼ်းပဵၼ်ဢၼတ်ႉတ ဢမ်ႇၸႂ်ႈၶွင်ၵဝ်၊ ဝၢင်းပႅတ်ႈဢၼတ်ႉတ ဝႃႈဝၢင်းပႅတ်ႈဢတ်ႉတၼၼ်ႉၼႆလႄႈ သင် ၼၢမ်ႇထၢတ်ႈဝိၺ်ႇၺၢၼ်ႇ တူဝ်ၸႂ် ၵိူတ်ႇမႃးၵေႃႈ ဝူၼ်ႉဝၢင်းဢတ်ႉတဝႃႈ ဢၼတ်ႉတယဝ်ႉ။ ဢမ်ႇၸႂ်ႈၶွင်ၵဝ် ၼႆလႄႈသင်၊ ဝေႇတၼႃႇ ဢမ်ႇဝႃႈတုၵ်ႉၶ ဢၼ်ဝႃႈတုၵ်ႉၶဝေႇတၼႃႇလႄႈသင်၊ သုၶဝေႇတၼႃႇလႄႈသင်၊ ဢုပဵၵ်ႉၶႃႇဝေႇတၼႃႇလႄႈသင်၊ ၸႂ်ၽႃၽၢၵ်ႇၶိုင်ႈဝၢင်းၵၢင်ၼႆႉ ဢမ်ႇၸူမ်းဢမ်ႇၶီ ၸႂ်ဝႆႉဝၢင်းၼႆႉ ဝေႇတၼႃႇတင်းသၢမ်တူဝ်ၼႆႉ တူဝ်လႂ်ၵိူတ်ႇၶိုၼ်ႈမႃးၵေႃႈ ဝူၼ်ႉဝၢင်းပွႆႇ ဢတ်ႉတပဵၼ်ဢၼတ်ႉတ ဢမ်ႇၸႂ်ႈၶွင်ၵဝ် ဢမ်ႇဢုပ်ႉပိူင်ႇလႆႈ ၼႆလႄႈသင် ႁွင်ႉဝႃႈ သမ်ႇမႃႇသင်ႇၵပ်ႉပ။ ဝူၼ်ႉၸိုဝ်ႈၸႂ်ႈ ပၢႆးဝူၼ်ႉၸိုဝ်ႈၸႂ်ႈၼႆႉ ႁႃတၢင်းၼိပ်ႉပၢၼ်ႇယဝ်ႉဢႃႈ။ ပေႃးတေဝႃႈၵေႃႈ မိူၼ်ၼင်ႇတီႈဢၼ်ႁဝ်းလႆႈမႃးၽိုၵ်းၵၼ်ယူႇ ၵူႈၶိင်ႇၵူႈၶၢဝ်းၵူႈယၢမ်းၼၼ်ႉ ဢၼ်ပၢႆးဝူၼ်ႉ ဢၼ်ႁဝ်းဝူၼ်ႉဝူၼ်ႉယူႇၼၼ်ႉ ယႃႇပေမၼ်းမီးတၼ်းမီးတူဝ် မီးၸႂ်မီးၸဵပ်းၼၼ်ႉၼႃႇ ဢၼ်တီႈႁဝ်းဝႃႈ ယၵ်ႉတူၺ်းသၽေႃး တီႈဢၼ်ၸဵပ်းၵႅၼ်ႇတူင်ႉတွတ်ႇၼိတ်ႉသၢၼ်ႇၼၼ်ႉ မၼ်းပဵၼ်ထၢတ်ႈလူမ်း။ တီႈဢၼ်ႁူႉၸၵ်းၸဵပ်း ဢၼ်တီႈၸဵပ်းၵႅၼ်ႇတူင်ႉတွတ်ႇၼိတ်ႉသၢၼ်ႇၼၼ်ႉ မၼ်းပဵၼ်ရုပ်ႈထၢတ်ႈ။ ဢၼ်ႁူႉဢၼ်ၸဵပ်းၵႅၼ်ႇတူင်ႉတွတ်ႇၼိတ်ႉသၢၼ်ႇၼၼ်ႉ ပဵၼ်ၼၢမ်ႇထၢတ်ႈ။ ဢၼ်ႁပ်ႉဢဝ်ၸဵပ်းၵႅၼ်ႇတူင်ႉတွတ်ႇၼိတ်ႉသၢၼ်ႇၼၼ်ႉ ပဵၼ်ဝေႇတၼႃႇထၢတ်ႈ။ ထမ်းသၢမ်တူဝ်ၼႆႉ ဝၢင်းႁႂ်ႈမၼ်းပဵၼ်ဢၼတ်ႉတ။ မိူၼ်ၼင်ႇတုၵ်ႉၶတီႈမၼ်းပေႃႇၵိူတ်ႇၶိုၼ်ႈမႃးၵေႃႈ ယႃႇပေၵူဝ်ၼၼ်ႉၼႃႇ။ ၶိုဝ်းပဵၼ်ဢုပဵၵ်ႉၶႃႇတုၵ်ႉၶ ဢုပဵၵ်ႉၶႃႇတုၵ်ႉၶၼၼ်ႉ ၶိုဝ်းႁဝ်းဝၢင်းဝႃႈ တုၵ်ႉၶမၼ်းပေႃႇၵိူတ်ႇၶိုၼ်ႈမႃးၵေႃႈ ယႃႇပေၵိုင်ႉၵၢင်ႉၵူဝ်၊ ဝၢင်းႁႂ်ႈပဵၼ်ဢၼတ်ႉတ။ သုၶတီႈမၼ်းပေႃႇၵိူတ်ႇၶိုၼ်ႈမႃးၵေႃႈ ယႃႇပေၼႅတ်ႈလီၸႂ်ၸူမ်းၼႃႇ၊ ဝၢင်းတၢင်းသိူဝ်းၸႂ်။ တုၵ်ႉၶၼၼ်ႉ ဝၢင်းတၢင်းၶၢၼ်ၸႂ်၊ သုၶၼၼ်ႉ ဝၢင်းတၢင်းသိူဝ်းၸႂ်၊ ဢုပဵၵ်ႉၶႃႇၼၼ်ႉ ဝၢင်းႁႂ်ႈမၼ်းပဵၼ်ၵၢင်ၵၢင်ၼၼ်ႉ။ ဢၼ်ၼႆႉ တီႈဢၼ်ႁဝ်းလႆႈမႃးၽိုၵ်းၵၼ်ယူႇၼၼ်ႉၵေႃႈ မိူၼ်ၼင်ႇ သၽေႃးထၢတ်ႈလူမ်းၼၼ်ႉၵေႃႈ ၸဵပ်းၵႅၼ်ႇတူင်ႉတွတ်ႇၼိတ်ႉသၢၼ်ႇ သၼ်ႇဝႆၶူမ်းတႆႇၼိမ် ၼႆႉမၼ်းပဵၼ်ထၢတ်ႈလူမ်း ဢုပ်ႉပိူင်ႇဢမ်ႇလႆႈ ဢၼတ်ႉတ။ ႁွၼ်ႉမႆႈၵတ်းၼၢဝ် ၼႆႉပဵၼ်ထၢတ်ႈၾႆး ဢုပ်ႉပိူင်ႇဢမ်ႇလႆႈ ဢၼတ်ႉတ။ ၼၵ်းဝဝ်ဢွၼ်ႇၶႅင် ၼႆႉပဵၼ်ထၢတ်ႈလိၼ် ဢုပ်ႉပိူင်ႇဢမ်ႇလႆႈ ဢၼတ်ႉတ။ ၸုတုမ်ၸပ်းယၢႆႈ ၸိုမ်းယွတ်ႇပဵၼ်လူႉ ၼႆႉပဵၼ်ထၢတ်ႈၼမ်ႉ ဢုပ်ႉပိူင်ႇဢမ်ႇလႆႈ ပဵၼ်ဢၼတ်ႉတ။ ၼႆႉပွင်ႇဝႃႈ သမ်ႇမႃႇသင်ႇၵပ်ႉပ ပၢႆးဝူၼ်ႉၸိုဝ်ႈၸႂ်ႈ။ ၼႆႉပေႃးမၼ်းပေႃႇမႃးၵမ်းလႂ်ၵေႃႈ ပေႃးဝႃႈ ၸိုဝ်ႈၼႆ သမ်ႇမႃႇတိတ်ႉထိၵေႃႈ ၶဝ်ၽႃၸွမ်းၵၼ်ယူႇယဝ်ႉ၊ ၶဝ်ႁဵတ်းႁၢင်ႈသၢင်ႈပွင်ၸွမ်းၵၼ်ယဝ်ႉ၊ ႁၼ်လႄႈဝူၼ်ႉမၼ်း တိုၼ်းပႃးၸွမ်းၵၼ်ၵႂႃႇ။ ဢၼ်ၼႆႉ ပၢႆးဝူၼ်ႉၼႆႉ ႁႂ်ႈလႆႈဝူၼ်ႉၼင်ႇၼႆ ဝႃႈမၼ်းပဵၼ်ထၢတ်ႈၼႆႉထၢတ်ႈၼႆႉၼႆႉ။ မိူၼ်ၼင်ႇ ထမ်းဝႃႈဝႆႉဝႃႈ ႁႃႁၼ်လႆႈပဵၼ်ၼႆႉ ပေႃးတေပွင်ႇႁႂ်ႈမၼ်းပဵၼ်ၵႂၢမ်းတႆးႁဝ်းၵေႃႈ သီႇပိူင်ၼႆႉ ပေႃးမီးၸမ်ႉ ၼိပ်ႉပၢၼ်ႇၼႆႉ ဢမ်ႇယွၼ်းတိုၼ်းလႆႈယဝ်ႉ။ ပေႃးႁဝ်းမီးတၢင်းႁႃ ယဝ်ႉၵေႃႈ ႁၼ်ယူႇသေႇသေႇ ယဝ်ႉၵေႃႈ မၼ်းတေလႆႈ၊ ပေႃးလႆႈယဝ်ႉၵေႃႈ ပဵၼ်။ ပေႃးဝႃႈမၼ်းမီးသီႇပိူင်သီႇဢၼ်ၼၼ်ႉၼႆ ဢၼ်ဝႃႈၼိပ်ႉပၢၼ်ႇ ဢၼ်ဝႃႈတႄႉ ဢမ်ႇလူဝ်ႇယွၼ်းၼႃႇ မၼ်းတိုၼ်းတေလႆႈ။ ႁႃၼၼ်ႉ ပွင်ႇဝႃႈသင်၊ သမ်ႇမႃႇသင်ႇၵပ်ႉပ ပဵၼ်ၵေႃႉႁႃ။ ႁႃသင်လႃႇ၊ ႁႃဢၼတ်ႉတၼၼ်ႉၼႃႇ။ ႁၼ် သမ်ႇမႃႇတိတ်ႉထိ ပဵၼ်ၵေႃႉႁၼ်။ ပေႃးတေဝႃႈၵေႃႈ ၵေႃႉႁႃတႄႉၼၼ်ႉ မၼ်းပဵၼ်သမ်ႇမႃႇသင်ႇၵပ်ႉပ။ ၵေႃႉဢၼ်ၵႂႃႇႁၼ်တႄႉၼၼ်ႉ သမ်ႉပဵၼ်သမ်ႇမႃႇတိတ်ႉထိ။ လႆႈၼႆႉ လႆႈမၵ်ႉၺၢၼ်ႇယဝ်ႉၼႆႉ မၵ်ႉမၼ်းတတ်းဢတ်ႉတပႅတ်ႈယဝ်ႉၵေႃႈ မၵ်ႉၼႆႉၵိူတ်ႇပဵၼ်ၼႆႉ ပဵၼ်ၽူဝ်ႇၺၢၼ်ႇယဝ်ႉၼႆႉ ပဵၼ်ၽူဝ်ႇၺၢၼ်ႇၵေႃႈ ပဵၼ်ဢရိယႃႇၼၼ်ႉၼႃႇ။ ၼႂ်းၵႃႈသီႇပိူင်ၼႆႉ ၼႂ်းၵႃႈသီႇပိူင်ၼႆႉ ႁ ႁႃလႄႇႁၼ်သွင်ဢၼ်ၼႆႉ ပဵၼ်ၵၢၼ်ၶိုၵ်ႉလိုၵ်ႉသေပိူၼ်ႈဝႃႈ။ ႁႃလႄႈႁၼ်ၼႆႉ မၼ်းပဵၼ်ၶိုၵ်ႉလိုၵ်ႉ သမ်ႇမႃႇတိတ်ႉထိ သမ်ႇမႃႇသင်ၵပ်ႉပၼၼ်ႉၼႃႇ။ ၼိပ်ႉပႃႇၼင်ႇ မၵ်ႉၵတိ ၵႃႇဝေႇသတိ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပေႃး။ ၼိပ်ႉပႃႇၼင်ႇ တီႈၼိပ်ႉပၢၼ်ႇၵတ်းယဵၼ်ၼၼ်ႉ မၵ်ႉၵတိ ဢၼ်တၢင်းၵႂႃႇမၼ်းယူႇ ၵႃႇဝေႇသတိ ႁႃတၢင်းၵႂႃႇမၼ်းယူႇ ဢိတိ ယွၼ်ႉပိူဝ်ႈၼင်ႇၼႆလႄႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပေႃးၼႆႉ ၸင်ႇႁွင်ႉၸိုဝ်ႈဝႃႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပယဝ်ႉ။ သမ်ႇမႃႇတိတ်ႉထိ ႁၼ်တၢင်းၵႂႃႇ သမ်ႇမႃႇသင်ႇၵပ်ႉပ ႁႃတၢင်းၵႂႃႇ ပေႃးမီးႁႃလႄႈႁၼ်သွင်ပိူင်ၼႆႉ ၼိပ်ႉပၢၼ်ႇၼႆႉ ဢမ်ႇယၢပ်ႇသင် လႆႈငၢႆႈငၢႆႈၵူၺ်းယဝ်ႉ။ ၼႂ်းထမ်းသွင်ပိူင်ၼႆႉ ႁွင်ႉဝႃႈ ပိင်ႇၺႃႇ သႃႇသၼႃႇယဝ်ႉ ပဵၼ်ထမ်းဢၼ်ၵိုၵ်းသႃႇသၼႃႇ ပုတ်ႉထၸဝ်ႈၶဝ်ၵူႈၸဝ်ႈၸဝ်ႈယဝ်ႉဢႃႈ။ ဢၼ်ပိုတ်ႇၵီႈၶိုၼ်ႈမႃးၼိူဝ်လေႃးၵလူင်ၼႆႉ သမ်ႇမႃႇသမ်ႇပုတ်ႉထ ဢၼ်ဝႃႈၼႆႉ သမ်ႇမႃႇ ၸိုဝ်ႈၸႂ်ႈၼႃႇ တိသတိ လပ်းတႃၸဝ်ႈသေလႄႈ ႁၼ်မႃးတႂ်ႈတႃၸဝ်ႈယဝ်ႉ ၸဝ်ႈႁဝ်းယဝ်ႉ။ ပေႃးမႃးႁူမ်ႈၵၼ်သေ လၢတ်ႈၵေႃႈပဵၼ်သမ်ႇမႃႇသမ်ႇပုတ်ႉထၸဝ်ႈၼႆယဝ်ႉ။ ပႃႇလိဝႃႈ သမ်ႇမႃႇပသ်သတိ သမ်ႇပုတ်ႉသတီတိ သမ်ႇမႃႇသမ်ႇပုတ်ႉထေႃး ဝႃႈၼႆၼႆႉ။ သမ်ႇမႃႇဢၼ်ဝႃႈၼၼ်ႉ ပဵၼ်သမ်ႇမႃႇတိတ်ႉထိ လႄႈ သမ်ႇမႃႇသင်ႇၵပ်ႉပယဝ်ႉ။ သတိ သတတိ ဝူၼ်ႉႁၼ်ၸႂ်တႂ်ႈတႃ သမ်ႇပသ်သတိ ထမ်းၸဝ်ႈတင်းသဵင်ႈ ႁၼ်မႃးၸွမ်းမူတ်းယဝ်ႉ ဝႃႈၼႆ သမ်ႇမႃႇသင်ႇၵပ်ႉပ ၵေႃႈယဝ်ႉၵႂႃႇၵႃႈၼႆႉ။ ၼႂ်းသမ်ႇမႃႇသင်ႇၵပ်ႉပ ဢၼ်ပၢႆးဝူၼ်ႉၼၼ်ႉ သမ်ႇမႃႇတိတ်ႉထိ လႄႈ သမ်ႇမႃႇသင်ႇၵပ်ႉပၼၼ်ႉ မၼ်းပဵၼ်ၸိုဝ်ႈၽြႃးပဵၼ်ၸဝ်ႈၼၼ်ႉၼႃႇ။ သမ်ႇမႃႇသမ်ႇပုတ်ႉထ ဢၼ်ဝႃႈၼၼ်ႉ ပုတ်ႉထၸဝ်ႈႁဝ်းၵေႃႈ ၵွပ်ႈပိူဝ်ႈဝႃႈ ဢဝ်ၶိူင်ႈမိုဝ်း သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ ပဵၼ်ၶိူင်ႈမိုဝ်းဢၼ်ႁႃလႄႈဢၼ်ႁၼ် ဢၼ်ႁၼ်လႄႈဢၼ်ႁႃၼႆႉ ပေႃးႁၼ်ၵေႃႈတေလႆႈႁႃ ပေႃးႁႃၵေႃႈတေလႆႈႁၼ် တီႈဢၼ်ႁဝ်းလႆႈမႃးႁဵတ်းယူႇၵၼ်ၼႆႉ ဢၼ်ႁဝ်းႁၼ် ဢၼ်ႁဝ်းဝူၼ်ႉၼၼ်ႉ ႁႂ်ႈမၼ်းၽဵင်ႇပဵင်းၵၼ်ၵႂႃႇၼၼ်ႉၼႃႇ။ ႁၼ်သၽေႃးတီႈဢၼ်မၼ်းပဵၼ်ဢၼတ်ႉတ ဝူၼ်ႉႁႃသၽေႃးတီႈဢၼ်မၼ်းပဵၼ်ဢၼတ်ႉတ ႁၼ်သၽေႃးတီႈဝႃႈ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ထၢတ်ႈလိၼ် ၼမ်ႉ လူမ်း ၾႆး ၸိူဝ်းၼၼ်ႉ ပဵၼ်ဢၼတ်ႉတ။ ဝူၼ်ႉႁႃသၽေႃးတီႈဢၼ်မၼ်းပဵၼ်ဢၼတ်ႉတ ၵေႃႉၼိုင်ႈသမ်ႉပဵၼ်ၵေႃႉဢၼ်ႁႃပၼ် ၵေႃႉၼိုင်ႈသမ်ႉပဵၼ်ၵေႃႉဢၼ်ႁၼ်တႄႉ။ ႁႃပၼ်ၼၼ်ႉ ပွင်ႇဝႃႈ ပဵၼ်ဢၼတ်ႉတ ပဵၼ်ဢၼတ်ႉတ ၵႂႃႇတိၵ်းတိၵ်းလႄႈ မိူၼ်ၼင်ႇၵူၼ်းၵႂႃႇႁႃသႅင်ၼၼ်ႉၼႃႇ မၼ်းႁၼ်ယဝ်ႉဢႃႈ သၢႆငိုၼ်းသႅင်မၼ်းၼၼ်ႉ ၵႂႃႇတိၵ်းတိၵ်း ထႅင်ႈဢိတ်းၵေႃႈတေလႆႈဢႃႈ။ ၵေႃႉဢၼ်ၵႂႃႇႁၼ်တႄႉၼၼ်ႉ ပဵၼ်သမ်ႇမႃႇတိတ်ႉထိ ၵႂႃႇႁၼ်တႄႉတႄႉ။ ဢၼ်ၼႆႉမၼ်းၵေႃႈမီးသွင်ပိူင်သွင်ၽၢႆႇၼႆႉ ၼႂ်းမၵ်ႉဢင်ႇၵႃႇ ၶေႃႈထီႉသွင်။ ၵေႃႈၼႂ်းမၵ်ႉဢင်ႇၵႃႇ ၶေႃႈထီႉသၢမ်ၼၼ်ႉၼႆႉ သမ်ႇမႃႇဝႃႇၸႃႇၼႆႉ သမ်ႇမႃႇဝႃႇၸႃႇ တၢင်းလၢတ်ႈလီ ဢမ်ႇလႅၼ် ဢမ်ႇပွင်ႉထႃႉ ဢမ်ႇဝႃႈၶိတ်ႇ ဢမ်ႇၶႃႉၶၢႆပိူၼ်ႈ ပွင်ႇဝႃႈ လၢတ်ႈလၢတ်ႈလိူင်ႇလိူင်ႇၼၼ်ႉၼႃႇ။ ဢၼ်ၵေႃႈ ဢမ်ႇၵူမ်ႈလူမ်းၼႆႉ ၵႂၢမ်းပဝ်ႇၽၢင် မီးၼမ်ႉမီးတူဝ်ၼၼ်ႉၼႃႇ။ ပေႃးလွတ်ႈၵႂၢမ်းလၢတ်ႈသီႇပိူင်ၼႆႉ ပဵၼ်သမ်ႇမႃႇဝႃႇၸႃႇယဝ်ႉၼႆႉ။ ဢၼ်ၼႆႉၵေႃႈ ႁဝ်းၵေႃႈ သမ်ႉၶိုၼ်းထတ်းသၢင်တူၺ်းလီလီဝႃႈ ဢၼ်ၼႆႉ သမ်ႇမႃႇဝႃႇၸႃႇၼၼ်ႉ ပွင်ႇဝႃႈ ႁဝ်းလူဝ်ႇလႆႈမီးတၢင်းလၢတ်ႈလီ ယဝ်ႉၵေႃႈ ဢမ်ႇပႅတ်ႉ ဢမ်ႇလႅၼ် ဢမ်ႇပွင်ႉ ဢမ်ႇလႃႇ ဢမ်ႇထႃႉ ၸႂ်ၵေႃႈလီ သူပ်းၵေႃႈလီ တူဝ်ၵေႃႈလီၼၼ်ႉၼႃႇ။ ဢမ်ႇလူဝ်ႇဝႃႈၶိတ်ႇဝႃႈပၢႆၼႆႉ ယဝ်ႉၵေႃႈ ဢမ်ႇလူဝ်ႇလၢတ်ႈၵႂၢမ်းလိူင်ႇ ၵႂၢမ်းတီႈဢၼ်မၼ်းႁဵတ်းႁႂ်ႈမၼ်းတုမ်ႉတိူဝ်ႉပိူၼ်ႈၼၼ်ႉ လၢတ်ႈၵႂၢမ်းပဝ်ႇၽၢင် တီႈဢၼ်မၼ်းမီးၼႂ်းၼိူဝ်ႉၼႂ်းတူဝ် တီႈဢၼ်မၼ်းႁၼ်တႄႉႁူႉတႄႉၼၼ်ႉ။ ပေႃးဝႃႈလွတ်ႈၵႂၢမ်းသီႇပိူင်ၼႆႉ ၸင်ႇလႆႈႁွင်ႉဝႃႈပဵၼ်သမ်ႇမႃႇဝႃႇၸႃႇ ဢၼ်ၸင်ႇလႆႈလွတ်ႈၼႂ်းတၢင်းသမ်ႇမႃႇဝႃႇၸႃႇ တၢင်းဢုပ်ႇတၢင်းလၢတ်ႈလီၼၼ်ႉ။ သီႇမႃးၼႆႉ သမ်ႇမႃႇၵမ်ႇမၼ်ႇတ သမ်ႇမႃႇၵမ်ႇမၼ်ႇတ ၼၼ်ႉပွင်ႇဝႃႈႁိုဝ်လႃႇ။ ၼိုင်ႈ ဢမ်ႇဢဝ်ပိူၼ်ႈတၢႆ၊ သွင် ဢမ်ႇလၵ်ႉၶူဝ်းၶွင်ပိူၼ်ႈ၊ သၢမ် ဢမ်ႇၵူတ်ႉၽူဝ်ၵူတ်ႉမေးပိူၼ်ႈ။ ပေႃးဢမ်ႇႁဵတ်းၽိတ်းသၢမ်ပိူင်ၼႆႉ ပဵၼ်သမ်ႇမႃႇၵမ်ႇမၼ်ႇတယဝ်ႉၼႆ။ ဢၼ်ၼႆႉမၼ်းၵပ်းၵၢႆႇလူၺ်ႈတူဝ်ႁဝ်းၵၢႆႁဝ်းၼၼ်ႉၼႃႇ။ မိူၼ်ၼင်ႇႁဝ်းၵႂႃႇႁႅမ်ပိူၼ်ႈတၢႆၵေႃႈ ႁဝ်းဢဝ်မိုဝ်းဢဝ်သင်ႁဝ်းၵႂႃႇၽၼ်းၼႆႉ သင်ၸိူဝ်းၼႆႉ ႁဝ်းၵႂႃႇၽၼ်း ၵႂႃႇပၵ်း ၵႂႃႇထုပ်ႉ ၵႂႃႇတီၼႆႉ ၼႆႉၵေႃႈ လႆႈဢဝ်တူဝ်ႁဝ်းၸႂ်ႉၼၼ်ႉၼႃႇ ႁဝ်းဝႃႈ သမ်ႇမႃႇၵမ်ႇမၼ်ႇတ။ လၵ်ႉၶူဝ်းၶွင်ပိူၼ်ႈၸိူဝ်းၼႆႉ ၵႂႃႇလၵ်ႉ ၵႂႃႇဢဝ်သင် တူဝ်ႁဝ်းလႆႈၵႂႃႇႁဵတ်းၼၼ်ႉၼႃႇ ယဝ်ႉၵေႃႈ ၵႂႃႇၵူတ်ႉၽူဝ်ၵူတ်ႉမေးပိူၼ်ႈၸိူဝ်းၼႆႉ လႄႈသင်ၼႆႉ ပေႃးဝႃႈမၼ်းလွတ်ႈသၢမ်ပိူင်ၼႆႉ ၸင်ႇလႆႈႁွင်ႉဝႃႈပဵၼ်သမ်ႇမႃႇၵမ်ႇမၼ်ႇတလႆႈ။ ၵေႃႈၼႆ သမ်ႇမႃႇဢႃႇၸီႇဝလူးၼႆႉ သမ်ႇမႃႇဢႃႇၸီႇဝၼၼ်ႉ ပေႃးလွတ်ႈဝၸီႇတုၸရိူၵ်ႈသီႇပိူင် လႄႈ ၵႃႇယတုၸရိူၵ်ႈသၢမ်ပိူင် ဢၼ်တီႈဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ သၢမ်လႄႈသီႇၼၼ်ႉ ၼႂ်းၸဵတ်းပိူင်ၼႆႉ လွတ်ႈဢွၵ်ႇႁႃလဵင်ႉတွင်ႉလႆႈယဝ်ႉ ၸမ်ႉပဵၼ်သမ်ႇမႃႇဢႃႇၸီႇဝယဝ်ႉ။ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ လႄႈ သမ်ႇမႃႇဢႃႇၸီႇဝ သၢမ်ပိူင်ၼႆႉ ႁွင်ႉသီႇလသိၵ်ႉၶႃႇယဝ်ႉ။ ပေႃးၶဝ်ႈမႃးယူႇႁူမ်ႈပိင်ႇၺႃႇ သွင်ပိူင်ၼႆႉ ႁွင်ႉသီႇလသႃႇသၼႃႇယဝ်ႉ။ သီႇလသိၵ်ႉၶႃႇၼႆႉ ပဵၼ်ၶူဝ်းၶွင်ၵိုၵ်းၵမ်ႇၽႃႇ ထႅင်ႈပိူင်ၼိုင်ႈ၊ ပဵၼ်မၢႆမီႈ ဢုပ်ႉပိူင်ႇဝၢၼ်ႈမိူင်းၵူၼ်း ႁူဝ်မိူင်း မိူဝ်ႈႁူဝ်ငဝ်ႈၵမ်ႇၽႃႇ ၼႆၵေႃႈဝႃႈ မၢႆမီႈဢုပ်ႉပိူင်ႇၽွင်းငမ်းဝၢၼ်ႈမိူင်း ၸဝ်ႈႁေႃသႅင်ၼႆႉ မိူၼ်ၼင်ႇၸဝ်ႈၸၵ်ႉၵဝတေႇ ၼႆၵေႃႈဝႃႈယဝ်ႉၼႆႉ။ ၼႆႉမိူၼ်ၼင်ႇသီႇလၼၼ်ႉ မၼ်းမီးယူႇသွင်ပိူင်ဢႃႈ။ ပေႃးဝႃႈမႃးၽႃႇၸွမ်းၼႂ်းပိင်ႇၺႃႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼၼ်ႉ မၼ်းပဵၼ်သိၼ်သီႇလၶွင်သႃႇသၼႃႇပုတ်ႉထ။ ပေႃးဝႃႈမၼ်းၽႃႇၸွမ်းၼႂ်းပိင်ႇၺႃႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပတႄႉ မၼ်းၵေႃႈပဵၼ်ၶွင်ၵပ်းလူၵ်ႈ။ ၽြႃးပဵၼ်ၸဝ်ႈဢမ်ႇပွင်ႇမႃးၼႆၵေႃႈ မၼ်းတိုၼ်းမီးႁင်းမၼ်းယဝ်ႉ။ မိူၼ်ၼင်ႇၶုၼ်ၸၵ်ႉၵဝတိ ၸၵ်ႉၵဝတေႇၶဝ် ၶုၼ်ႁေႃသႅင် ၶုၼ်ၸဝ်ႈႁေႃသႅင်ၶဝ်ၼၼ်ႉ ၶဝ်ဢဝ်သိၼ်ၼႆႉလႄႈ ပဵၼ်ၶိူင်ႈ ပဵၼ်ဢႃႇဝုတ်ႉထဝႆႉ မၼ်းမီးဢၼ်တိုၵ်းဢၼ်သင်ၵၼ်။ ဢၼ်ၼႆႉမၼ်းပဵၼ်ၶွင်မီးယူႇသွင်မဵဝ်း။ ၵေႃႈၼႂ်းၶေႃႈတီႈႁူၵ်းမႃးၼႆႉ သမ်ႇမႃႇဝႃႇယႃႇမၼႆႉ သမ်ႇမႃႇဝႃႇယႃႇမ တၢင်းၶတ်းၸႂ်ႁဵတ်းၵၢၼ်လီ ဝႃႈၼႆယဝ်ႉ။ ဢၼ်ႁဵတ်းၵၢၼ်လီၼႆႉ မီးယူႇသွင်ပိူင်။ ၼိုင်ႈ ၶတ်းၸႂ်တိုဝ်းၵမ်သိၼ် သီႇလ။ သွင် ၶတ်းၸႂ်တိုဝ်းၵမ်သမထ 40။ တၢင်းၶတ်းၸႂ်တင်းသွင်ပိူင် ဢၼ်ဝႃႈမႃးၼႆႉ ႁွင်ႉဝႃႈ သမ်ႇမႃႇဝႃႇယႃႇမ ၶွင်လေႃးၵီႇ။ လေႃးၵီႇၼႆႉ မီးၼႂ်းလွင်ႈတၢႆၵိူတ်ႇယဝ်ႉ။ သမ်ႇမႃႇဝႃႇယႃႇမ လေႃးၵုတ်ႉတရႃႇၸမ်ႉ ပဵၼ်ဢၼ်ၶတ်းၸႂ်တူၺ်းရုပ်ႈထၢတ်ႈၼၢမ်ႇထၢတ်ႈ ပရမတ်ႉသၽေႃး ပဵၼ်ဢၼတ်ႉတယဝ်ႉၼၼ်ႉ ၶတ်းၸႂ်ဝူၼ်ႉရုပ်ႈထၢတ်ႈၼၢမ်ႇထၢတ်ႈ ဝၢင်းပွႆႇဢတ်ႉတပဵၼ်ဢၼတ်ႉတယဝ်ႉၼၼ်ႉ ပဵၼ်သမ်ႇမႃႇဝႃႇယႃႇမ ၼႂ်းလေႃးၵုတ်ႉတရႃႇ။ ၼႂ်းသမ်ႇမႃႇဝႃႇယႃႇမၼႆႉၵေႃႈ မၼ်းၵေႃႈယင်းဝႅၵ်ႇၽႄဢွၵ်ႇသွင်သဵၼ်ႈယူႇၼင်ႇၵဝ်ႇ။ တၢင်းၶတ်းၸႂ် ၶႂ်ႈၸၢင်ႈတိုဝ်းၵမ်သိၼ်သီႇလလႄႈသင် ၶႂ်ႈၸၢင်ႈတိုဝ်းၵမ်သမထလႄႈသင်ၼႆႉ မၼ်းၵေႃႈပႃးၼႂ်းလေႃးၵီႇၵေႃႈမီး ယဝ်ႉၵေႃႈပႃးၼႂ်းလေႃးၵုတ်ႉတရႃႇၵေႃႈမီး။ မိူၼ်ၼင်ႇ ပၢႆးၶတ်းၸႂ်ၸၢင်ႈတိုဝ်းၵမ်သိၼ် ဢမ်ႇႁႂ်ႈမၼ်းၽိတ်းမၼ်းပိူင်ႈ သိၼ်ႁႃႈ သိၼ်ပႅတ်ႇလႄႈသင် သိၼ်ၵဝ်ႈ သိၼ် 100 ပၢႆလႄႈသင် သိၼ် 227 သိၼ် 300 ပၢႆၼၼ်ႉလႄႈသင် ဢၼ်ၼႆႉ ပွင်ႇဝႃႈ ၶတ်းၸႂ်ၵမ်သိၼ်ဢၼ်လဵဝ်ၵူၺ်း ၵူၺ်းၵႃႈ ဢမ်ႇႁဵတ်းဝိပသ်သၼႃႇၼႆၵေႃႈ မၼ်းၶဝ်ႈၵႂႃႇတီႈၼႂ်းသမ်ႇမႃႇဝႃႇယႃႇမ ၼႂ်းလေႃးၵီႇ။ ယဝ်ႉၵေႃႈ မိူၼ်ၼင်ႇၶေႃႈသွင်မႃး ၶတ်းၸႂ်တိုဝ်းၵမ်သမထ 40 ဢၼ်ၼၼ်ႉၵေႃႈ ပေႃးမၼ်းပႃးၼႂ်းဝိပသ်သၼႃႇ ၶွင်ဢၼ်ၼႆႉ ၶွင်ဝႃႈမၼ်းမီးၶွင်ၵပ်းလူၵ်ႈၵမ်ႇၽႃႇဝႆႉၼင်ႇၵဝ်ႇ။ ပေႃးဝႃႈမိူဝ်ႈမၼ်းမႃးလႅၵ်ႈလၢႆႈၶၢႆႉၵႂႃႇ မႃးပဵၼ်ၶွင်လေႃးၵုတ်ႉတရႃႇယဝ်ႉၼၼ်ႉၼႆၵေႃႈ ၶတ်းၸႂ်တူၺ်းရုပ်ႈထၢတ်ႈၼၢမ်ႇထၢတ်ႈ တူၺ်းတိၵ်းတိၵ်းၼၼ်ႉၼႃႇ ၼမ်တၢၼ်ႇႁိုဝ်လီတၢၼ်ႇၼၼ်ႉ ယႃႇပေႁႂ်ႈမၼ်း ယႃႇပေၵူဝ်ဝႃႈမၼ်းၵႄႇၼၼ်ႉၼႃႇ။ ပေႃးမၼ်းပေႃႇမႃးတီႈတူဝ်ႁဝ်း တီႈၸႂ်ႁဝ်း တီႈၸဵပ်းႁဝ်းၼၼ်ႉ ၼင်ႇႁိုဝ်လႄႈ မၼ်းတေပဵၼ်တူဝ်ၵဝ် ၸႂ်ၵဝ် ၸဵပ်းၵဝ်ၼၼ်ႉ ဝူၼ်ႉႁႃသၽေႃး တီႈမၼ်းပဵၼ်သၽေႃး ထၢတ်ႈလိၼ်ၼမ်ႉလူမ်းၾႆး မိူၼ်ႁဝ်းသိုပ်ႇၶၢဝ်းတၢင်း မၼ်းယၢပ်ႇ မၼ်းၽိုတ်ႇ မၼ်းတူၵ်းလုၵ်းတူၵ်းဢုင် ၵႂႃႇယၢပ်ႇမႃးယၢပ်ႇယဝ်ႉၼႆၵေႃႈ ႁဝ်းတေလႆႈၶတ်းၸႂ်ဢဝ်ၺၢၼ်ႇပိင်ႇၺႃႇႁဝ်းၵေႃႈ ၸႂ်ႉပႃးၸွမ်းၼၼ်ႉၼႃႇ။ ပေႃးဝႃႈမၼ်းပဵၼ်သမ်ႇမႃႇဝႃႇယႃႇမ ၼႂ်းမၵ်ႉဢင်ႇၵႃႇပႅတ်ႇပိူင်ၼႆႉ ၼႂ်းပိင်ႇၺႃႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼၼ်ႉၵေႃႈ မၼ်းမီးပၢႆးဝူၼ်ႉၸွမ်း ၵေႃႈမီးပၢႆးၶတ်းၸႂ် မီးၵႂၢမ်းဢထိထၢၼ်ႇ ဢမ်ႇၶၢၼ်ႉဝူၼ်ႉယူႇတိၵ်းတိၵ်း ဢၼ်လႂ်ပေႃႇၵိူတ်ႇၶိုၼ်ႈမႃး ယႃႇပေႁႂ်ႈမၼ်းမီး တၼ်းမီးဢၼ်တူဝ်ဝႃႈ ၸႂ်ဝႃႈ ၸဵပ်းဝႃႈ ၸိူဝ်းၼႆႉ ဢၼ်တီႈမၼ်းပဵၼ်တူဝ်ဢတ်ႉတလူင်ၼၼ်ႉ မႃးၼိပ်ႉၸၢပ်ႈ ႁၼ်ဢၼ်လႂ်သၽေႃးတီႈမၼ်းပေႃႇၵိူတ်ႇၶိုၼ်ႈမႃးၼႆၵေႃႈ ႁႂ်ႈႁဝ်းယၵ်ႉပဵၼ်ထၢတ်ႈလိၼ်ၼမ်ႉလူမ်းၾႆးတိၵ်း သဵင်ၼၼ်ႉၵေႃႈ မၼ်းပဵၼ်ထၢတ်ႈလူမ်းၵူၺ်းၼင်ႇၵဝ်ႇ ဢုပ်ႉပိူင်ႇလႄႈဢၼတ်ႉတ။ ဢၼ်လႂ်ၸဵပ်းၵႅၼ်ႇတူင်ႉတွတ်ႇၼႄးသၢၼ်ႇၼၼ်ႉၼႃႇ ႁႂ်ႈႁဝ်းဝူၼ်ႉႁႃ မၼ်းပဵၼ်သၽေႃးထၢတ်ႈလိၼ်ၼမ်ႉလူမ်းၾႆးတိၵ်း ၼမ်ၵႃႈႁိုဝ်ၵေႃႈလီၶႃႈၼၼ်ႉဝႃႈ။ ဢၼ်ၼႆႉၸင်ႇတေမၢၼ်ႇမႅၼ်ႈဝႃႈ ၶဝ်ႈမႃးၼႂ်းသမ်ႇမႃႇဝႃႇယႃႇမၼႆႉ ၸင်ႇတေပဵၼ်ဢၼ်သိုဝ်ႈၸႂ်တႄႉတႄႉ ၸင်ႇတေၽႃၸွမ်းၼႂ်းလေႃးၵုတ်ႉတရႃႇတႄႉတႄႉဝႃႈ။ ၵမ်းၼႆႉ ၸဵတ်းမႃးၼႆႉ သမ်ႇမႃႇသတိၼႆႉ သမ်ႇမႃႇသတိ ၸမ်ႉ သမ်ႇမႃႇ ၸိုဝ်ႈၸႂ်ႈၼႃႇ သတိဢမ်ႇလိုမ်း ဝႃႈၼႆ။ သတိဢၼ်ဝႃႈၼႆႉ မီးယူႇသွင်သတိ။ သတိဢၼ်မႃးၼႂ်းသုတ်ႉတၼ်ႇတႃႇၼၼ်ႉ ႁွင်ႉဝႃႈပဵၼ်ဝေႃးႁႃႇရပိင်ႇၺၢပ်ႈ ပဵၼ်ၶွင်တႃႇပဵၼ်သၢင် ရူႇပ ဢရူႇပယဝ်ႉ။ သတိဢၼ်မႃးၼႂ်းမၵ်ႉဢင်ႇၵႃႇပႅတ်ႇပိူင်ၼၼ်ႉ ဢၼ်ၽႃၸွမ်းသမ်ႇမႃႇသင်ႇၵပ်ႉပၼႆႉ ႁွင်ႉဝႃႈ သတိ ပေႃးထိပၵ်ႉၶိယသၢမ်။ ပေႃးထိပၵ်ႉၶိယ ပိၵ်ႇထမ်း ဢရိယႃႇၸဝ်ႈ ၼႆယဝ်ႉ။ သတိဢၼ်မႃးၼႂ်းသုတ်ႉတၼ်ႇတႃႇၼၼ်ႉ ႁွင်ႉဝႃႈ သတိသိၵ်ႉၶႃႇယဝ်ႉ။ ဢၼ်မႃးၼႂ်းမၵ်ႉဢင်ႇၵႃႇၼၼ်ႉ ႁွင်ႉဝႃႈ သတိသႃႇသၼႃႇယဝ်ႉ။ ၼႆႉ ဢၼ်ၼႆႉ ပွင်ႇဝႃႈ သတိတိုၼ်ႇႁူႉတူဝ်သေႇသေႇ ဢမ်ႇလူင် ဢမ်ႇလိုမ်း ဢမ်ႇဝူၼ်ႉတၢင်းလင် ဢမ်ႇဝူၼ်ႉတၢင်းၼႃႈ တိုၼ်ႇႁူႉတူဝ်သေႇသေႇ။ ႁဝ်းႁဵတ်းၵၢၼ်ဢၼ်လႂ် ႁွင်ႉဝႃႈ ၵၢၼ်ဝိပသ်သၼႃႇ ယၵ်ႉတူၺ်းရုပ်ႈထၢတ်ႈ ၼၢမ်းထၢတ်ႈ တီႈဢၼ်မၼ်းၸဵပ်းၵႅၼ်ႇတူင်ႉတွၼ်ႈ ႁွင်ႉဝႃႈ သတိဢၼ်မၼ်းတီႈယူႇၼႂ်းပၸ်ႉၸုပၼ်ႇ ၽွင်းယၢမ်းလဵဝ်လႆႈၼၼ်ႉ လိူဝ်သေႁၼ်ၸဵပ်း လိူဝ်သေႁၼ်တုၵ်ႉၶ လိုဝ်ဝႃႈ ဢႃႇရမ်ႇမၼ ဢႃႇရူမ်ႇဢၼ်လႂ် တီႈဢၼ်မၼ်းမႃးၼိပ်ႉၸၵ်း တီႈဢၼ်မၼ်းမႃးယႃႉမႃးၵဝ်း ႁဝ်းၵေႃႈဢမ်ႇလူင်ဢမ်ႇလိုမ်း ႁူႉတိုၼ်ႇတူဝ်သေႇသေႇ။ မၼ်းၽူင်ႉပိဝ်တၢင်းလင်ၵေႃႈ ႁူႉဝႃႈမၼ်းၽူင်ႉပိဝ်တၢင်းလင် မၼ်းၵေႃႈဢမ်ႇဢုပ်ႉပိူင်ႇလႆႈ ဢၼတ်ႉတ။ မၼ်းၵႂႃႇၽူင်ႉပိဝ်တၢင်းၼႃႈၵေႃႈ ႁူႉဝႃႈမၼ်းၽူင်ႉပိဝ်တၢင်းၼႃႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ဢၼတ်ႉတ။ ယူႇလီလီ ပေႃးႁဝ်းဢမ်ႇဝူၼ်ႉၵေႃႈ သမ်ႉပွတ်ႇၼင်ႇၵဝ်ႇ။ ပေႃးၵႂႃႇဝူၼ်ႉလွင်ႈတၢင်းလင် ဢၼ်ၼႆႉပွင်ႇဝႃႈ ဢဝ်ၺၢၼ်ႇၸႂ်ႉၸွမ်းဢဝ်။ ပေႃးၵႂႃႇဝူၼ်ႉလွင်ႈတၢင်းလင်ၵေႃႈ မိူၼ်ၼင်ႇႁဝ်းတၢႆ၊ ပေႃးၵႂႃႇဝူၼ်ႉလွင်ႈတၢင်းၼႃႈၼႆႉ မိူၼ်ၼင်ႇႁဝ်းၼွၼ်းလပ်းၼႆ၊ ပေႃးႁဝ်းဢမ်ႇဝူၼ်ႉလႃးလႃးၼႆၵေႃႈ မိူၼ်ၼင်ႇႁဝ်းဝွတ်ႇ။ ၸင်ႇလႆႈႁွင်ႉဝႃႈ တိုၼ်ႇႁူႉတူဝ်သေႇသေႇ ဢမ်ႇလူင်လိုမ်း။ ႁၼ်သၽေႃးတီႈဢၼ်ၸဵပ်း ရုပ်ႈထၢတ်ႈ ၼၢမ်းထၢတ်ႈ ဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼႂ်းသၢၼ်တီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉ ႁၼ်သၽေႃးတီႈဢၼ်မၼ်းပဵၼ်တႄႉတႄႉ။ မၢင်ပွၵ်ႈ ဢႃႇရမ်ႇမၼ ဢႃႇရူမ်ႇဢၼ်လႂ်တီႈမၼ်းႁႅင်းၵေႃႈ ဢဝ်ဢၼ်ၼၼ်ႉမႃးပဵၼ်ဢႃႇရူမ်ႇ ဢၼ်လႂ်ဝူၼ်ႉ တိုၼ်ႇႁူႉတူဝ်သေႇသေႇ။ သတိဢၼ်ၼႆႉ ၸင်ႇလႆႈႁွင်ႉဝႃႈ သတိပႃးၼႂ်းလေႃးၵုတ်ႉတရႃႇ၊ သတိပႃးၼႂ်းမၵ်ႉဢင်ႇၵႃႇပႅတ်ႇပိူင်။ ပေႃးသတိဢမ်ႇပႃးၼႂ်းမၵ်ႉဢင်ႇၵႃႇပႅတ်ႇပိူင်ၼႆႉ ပဵၼ်ႁိုဝ်လႃႇ၊ မၼ်းၵေႃႈၶဝ်ႈၵႂႃႇၼႂ်းသုတ်ႉတၼ်ႇတႃႇ တီႈပဵၼ်သတိမၢတ်ႈမၢႆတြႃးယူႇ ႁၼ်ယူႇ ႁူႉယူႇ ၸိူင်ႉၼၼ် မၼ်းၵေႃႈႁၼ်ယူႇ ႁူႉယူႇ ၸဵပ်းယူႇ ၸိူင်ႉၼၼ်။ ၵူၺ်းၵႃႈ မၼ်းဢမ်ႇမီးၺၢၼ်ႇဝူၼ်ႉႁၼ် ၸပ်းတၼ်းမၼ်းၸွမ်းၼၼ်ႉ ပွင်ႇဝႃႈပဵၼ်သတိပိင်ႇၺၢပ်ႈ။ သတိပရမၢတ်ႈၼၼ်ႉ မၼ်းၵေႃႈတေလႆႈမီးသတိၸွမ်း ဢၼ်ၺၢၼ်ႇၵေႃႈ သမ်ႉတေလႆႈၽႆးၽၢႆလႄႈ ထတ်းသၢင်ၸွမ်းၵမ်းလဵဝ်။ ၼႆႉၸင်ႇလႆႈႁွင်ႉဝႃႈ မၼ်းပဵၼ်သတိၼႂ်းတူဝ်ပရမၢတ်ႈ ၼႂ်းမၵ်ႉဢင်ႇၵႃႇတႄႉတႄႉ။ ၵမ်းၼႆႉ ပႅတ်ႇမႃးၼႆႉ သမ်ႇမႃႇ သမႃႇထိၼႆႉ သမ်ႇမႃႇသမႃႇထိၸမ်ႉ သမ်ႇမႃႇၸိုဝ်ႈၸႂ်ၼႃႇ သမႃႇထိတင်ႈမၼ်ႈၼိမ်ယူႇ ဝႃႈၼႆယဝ်ႉ။ သမႃႇထိၼႆႉၵေႃႈ မီးယူႇသွင်သမႃႇထိၼင်ႇၵဝ်ႇ။ သမႃႇထိဢၼ်ပဵၼ် ဢုၵ်ႉၵႁသမႃႇထိ လႄႈ ဢႃႇပႃႇၼႃႇသမႃႇထိၼၼ်ႉ ပဵၼ်ၶွင်ပိင်ႇၺၢပ်ႈ ၶွင်လေႃးၵီႇ မီးယူႇၼႂ်းလွင်ႈတၢႆၵိူတ်ႇယဝ်ႉ။ သမႃႇထိဢၼ်ၽႃၸွမ်း သမ်ႇမႃႇတိတ်ႉထိၼၼ်ႉ ႁွင်ႉဝႃႈ သမႃႇထိပေႃးထိပၵ်ႉၶိယ ပိၵ်ႇထမ်းဢရိယႃႇၸဝ်ႈ မိၼ်ၶဝ်ႈၼိပ်ႉပၢၼ်ႇယဝ်ႉ။ သမႃႇထိလေႃးၵုတ်ႉတရႃႇၵေႃႈဝႃႈယဝ်ႉ။ သမႃႇထိလေႃးၵီႇၼၼ်ႉ ႁွင်ႉဝႃႈ သမႃႇထိသိၵ်ႉၶႃႇ ပဵၼ်ၶွင်ၶုၼ်သၢင်လူင် ဢၽသရၶဝ် ပႃးတီႈမိူင်းသၢင်လူင် မႃးတင်ႈပဵၼ် မႃးပုၼ်ႉယဝ်ႉ။ သမႃႇထိဢၼ်ၽႃၸွမ်း သမ်ႇမႃႇတိတ်ႉထိ မၵ်ႉဢင်ႇၵႃႇၼႆႉ ႁွင်ႉဝႃႈ သမႃႇထိသႃႇသၼႃႇ ၶွင်ပုတ်ႉထၸဝ်ႈယဝ်ႉၼႆ။ ဢၼ်ၼႆႉ မၼ်းတေဝႃႈ သမႃႇထိတဵတ်ႈယဵၼ်ဝႆႉ မိူၼ်ၼင်ႇ ဢတ်ႉတၼွၼ်းလပ်းၼႆႉ ႁွင်ႉဝႃႈ သမႃႇထိတီႈလေႃးၵီႇ တင်ႈမၼ်ႈယူႇ ဢမ်ႇသၼ်ႇဢမ်ႇၶွၼ်း။ မိူဝ်ႈမၼ်းၶဝ်ႈတႄႉၵေႃႈ ၵတ်းယဵၼ် သိူဝ်းသႃႇၸႂ်ယူႇ။ ၵူၺ်းၵႃႈ ဝၢႆးသေၼၼ်ႉ ဢွၵ်ႇမႃးၼႆၵေႃႈ ၸႂ်ၼၼ်ႉၵေႃႈ သမ်ႉၶိုၼ်းမိူၼ်ၵဝ်ႇ။ ၼၼ်ႉပွင်ႇဝႃႈ သတိၼႂ်းလေႃးၵီႇ မိူဝ်ႈမၼ်းႁဵတ်းၵေႃႈ မၼ်းၸႂ်မၼ်းၼိမ်၊ ပေႃးမၼ်းဢမ်ႇႁဵတ်းၵေႃႈ မၼ်းသမ်ႉပေႃႇ။ ၵေႃႈၼႆ ပေႃးဝႃႈ သမႃႇထိၼႂ်းလေႃးၵုတ်ႉတရႃႇၼၼ်ႉ တင်ႈမၼ်ႈယူႇ ၸႂ်ၵေႃႈဢမ်ႇၶဵင်ႈ တူဝ်ၵေႃႈဢမ်ႇၶဵင်ႈ ယူႇသိုဝ်ႈသိုဝ်ႈၵၢင်ၵၢင် တင်ႈမၼ်ႈၼိမ်ဝႆႉ။ ႁၼ်သၽေႃးဢၼ်လႂ်ၵေႃႈ ၸႂ်ၵေႃႈမၼ်ႈ တူဝ်ၵေႃႈမၼ်ႈ။ ႁၼ်သၽေႃး မၼ်းတေသၼ်ႇ မၼ်းတေၸဵပ်း မၼ်းတေမႆႈ မၼ်းတေသႅပ်ႇ မႃးတၢၼ်ႇႁိုဝ်ၵေႃႈ တင်ႈမၼ်ႈဝႆႉ။ တိုၼ်းဢမ်ႇပၼ်မၼ်းၵူၼ်ႇမၼ်းၵူင်ႉ တိုၼ်းဢမ်ႇပၼ်မၼ်းၶွၼ်းမၼ်းသၼ်ႇလႃးလႃးၼႆႉ ၼႆႉႁွင်ႉဝႃႈ သမႃႇထိ။ ဢၼ်တူဝ်ၼႆႉၼႆႉ မၼ်းပဵၼ်သမႃႇထိ တီႈမႃးၼႂ်းလေႃးၵုတ်ႉတရႃႇ မႃးၼႂ်းမၵ်ႉဢင်ႇၵႃႇပႅတ်ႇပိူင်ၼၼ်ႉ။ သမႃႇထိတင်ႈမၼ်ႈ တူဝ်ၵေႃႈမၼ်ႈ ၸႂ်ၵေႃႈမၼ်ႈ ဢမ်ႇသၼ်ႇ ဢမ်ႇၶွၼ်း ဢမ်ႇယုၵ်ႉ ဢမ်ႇယၢႆႉ ဢမ်ႇၶၢႆႉ။ ၵွပ်ႈပိူဝ်ႈဝႃႈ သမႃႇထိၼႂ်းတူဝ်ၼႆႉၼႆႉ မၼ်းတေပဵၼ်ႁႅင်းၸွႆႈ တႃႇတေၵိူတ်ႇသမႃႇတိတ်ႉထိ တၢင်းႁၼ်ၸိုဝ်ႈၸႂ်ႈ။ ပေႃးမိူဝ်ႈႁဝ်းသၼ်ႇသၼ်ႇၶွၼ်းၶွၼ်း ယုၵ်ႉယုၵ်ႉယၢႆႉယၢႆႉ ၶၢႆႉၶၢႆႉယူႇၼၼ်ႉ ဢၼ်ၼၼ်ႉမၼ်းပဵၼ် မၼ်းၵေႃႈႁၼ်ဢၼ်တႄႉၼၼ်ႉၼႃႇ။ ပေႃးဝႃႈမၼ်းၵုမ်ႇၵႂႃႇသၼ်ႇသၼ်ႇၶွၼ်းၶွၼ်း ယုၵ်ႉယၢႆႉၶၢႆႉယူႇၼၼ်ႉ မၼ်းႁၼ်ဢၼ်တႄႉ။ ပေႃးမၼ်းသၼ်ႇၶွၼ်း ယုၵ်ႉယၢႆႉၶၢႆႉ ၸဵပ်းၵေႃႈႁၼ်တႄႉတႄႉ ဢၼ်သႅပ်ႇဢၼ်မႆႈၼၼ်ႉၵေႃႈႁၼ်တႄႉတႄႉၼၼ်ႉၼႃႇ။ ပေႃးဝႃႈမၼ်းၸဵပ်း ဢၼ်သႅပ်ႇ ဢၼ်မႆႈ ဢၼ်ႁၼ်တႄႉတႄႉဢဝ်ၼႆၵေႃႈ သမႃႇတိတ်ႉထိ ဢၼ်ဝႃႈၼၼ်ႉ မၼ်းၸင်ႇတေႁၼ်သၽေႃး တီႈမၼ်းပဵၼ်ပရမတ်ႉ ႁွင်ႉဝႃႈ ရုပ်ႈထၢတ်ႈ ၼၢမ်းထၢတ်ႈၼၼ်ႉၼႃႇ။ ႁၼ်သၽေႃးဢၼ်ၼႆႉ ပဵၼ်ပရမတ်ႉ ယဝ်ႉၵေႃႈ ဝူၼ်ႉဝၢင်း ပဵၼ်ဢၼတ်ႉတ။ ဢမ်ႇဝႃႈ ၼႂ်းမၵ်ႉဢင်ႇၵႃႇပႅတ်ႇပိူင် ဢၼ်တီႈသပ်းလႅင်းမႃး မူတ်းမူတ်းသဵင်ႈသဵင်ႈၼၼ်ႉၼႆႉၵေႃႈ တေလႆႈဝႃႈ တင်ႈတႄႇႁူဝ်ငဝ်ႈပိုင်ႈမၼ်းၼႆႉၵေႃႈ သမ်ႇမႃႇတိတ်ႉထိ ႁၼ်ၸိုဝ်ႈၸႂ်ႈ၊ သမ်ႇမႃႇသင်ႇၵပ်ႉပ ဝူၼ်ႉၸိုဝ်ႈၸႂ်ႈ၊ သမ်ႇမႃႇဝႃႇၸႃႇ တၢင်းဢုပ်ႇတၢင်းလၢတ်ႈတၢင်းၸႃႁဝ်းၼၼ်ႉၵေႃႈ တေလႆႈပဵၼ်တၢင်းဢၼ်ၸိုဝ်ႈၸႂ်ႈ။ သမ်ႇမႃႇၵမ်ႇမၼ်ႇတ ၵၢၼ်တီႈႁဵတ်းယူႇၼၼ်ႉၵေႃႈ မီးၺၢၼ်ႇပိင်ႇၺႃႇ ႁူႉႁၼ်တၼ်းၸွမ်းႁဵတ်း။ သမ်ႇမႃႇဢႃႇၸီႇဝၼႆႉ သမ်ႇမႃႇ မိူၼ်ၼင်ႇႁဝ်းဝႃႈ သမ်ႇမႃႇဝႃႇၸႃႇ တေလႆႈရဝၢင်းသင်ၼႆ တေလႆႈဝႃႈ ရဝၢင်းဢၼ်တီႈႁဝ်းဝႃႈမႃး တၢင်းလၢတ်ႈ ႁဝ်းၵေႃႈလူဝ်ႇမေႃလၢတ်ႈတၢင်းလီ၊ ပေႃးႁိုဝ်တႄႉၵေႃႈ လူဝ်ႇလၢတ်ႈလွင်ႈဢၼတ်ႉတၼၼ်ႉၼႃႇ ပေႃးတေဝႃႈတႄႉ ဢုပ်ႇဢူဝ်းၵၼ်လွင်ႈဢၼတ်ႉတ တီႈမၼ်းဢမ်ႇၸႂ်ႈပဵၼ်လွင်ႈဢၼတ်ႉတၼႆႉ ဢမ်ႇထုၵ်ႇလီဢုပ်ႇလီလၢတ်ႈၵၼ်ၼၼ်ႉၼႃႇ။ ပေႃးဝႃႈမၼ်းပဵၼ်လွင်ႈဢၼ်ၼိူဝ်သေထမ်းၼၼ်ႉၼႆၵေႃႈ ပွင်ႇဝႃႈမၼ်းၵေႃႈၽိတ်းၼင်ႇၵဝ်ႇ။ ပေႃးဝႃႈမၼ်းၽိတ်းယဝ်ႉၼႆၵေႃႈ ၵၢၼ်ၼၼ်ႉမၼ်းၶႂ်ႈဢဝ်ပိူၼ်ႈတၢႆ ၶႂ်ႈဢဝ်ပိူၼ်ႈၸဵပ်းၼၼ်ႉၼႆသင် ၶႂ်ႈလၵ်ႉၶူဝ်းၶွင်ပိူၼ်ႈၼႆသင် ၶႂ်ႈၵူတ်ႉၽူဝ်ၵူတ်ႉမေးပိူၼ်ႈၼႆသင်ၼႆၵေႃႈ မၼ်းၸၢင်ႈပေႃႇၼၼ်ႉၼႃႇ။ ပေႃးမၼ်းပဵၼ်ဢၼတ်ႉတသေ တီႈတူဝ်ႁဝ်း ပေႃးဢမ်ႇမီးယဝ်ႉၼႆ ဢၼ်ပိူၼ်ႈၶႅၼ်းၵႆဢႃႈ ဢၼ်တႃႇမၼ်းတေသေလၢႆ ၶႂ်ႈမႃးပဵၼ်ၸဝ်ႈၶွင်ၼႆ ၶႅၼ်းဢမ်ႇလႆႈလႃးလႃးၼၼ်ႉၼႃႇ။ ပေႃးတေဝႃႈတႄႉၵေႃႈ တၢင်းဢုပ်ႇတၢင်းလၢတ်ႈတၢင်းၸႃႁဝ်းၵေႃႈ ထိင်းလီလီ ႁႂ်ႈမၼ်းပဵၼ်တၢင်းဢုပ်ႇလွင်ႈထမ်း လွင်ႈဢၼတ်ႉတၵမ်ႈၼမ် ဢုပ်ႇဢူဝ်းၵၼ်လွင်ႈဢၼတ်ႉတၵမ်ႈၼမ်ၵေႃႈ မၼ်းၵေႃႈတေမေႃၵႄႈၵႂႃႇၼႂ်းတူဝ်ၼႆႉ။ မိူၼ်ၼင်ႇ သမ်ႇမႃႇၵမ်ႇမၼ်ႇတ ၵၢၼ်တီႈဢၼ်ႁဝ်းႁဵတ်းယူႇၼၼ်ႉၵေႃႈ ၼၼ်ႉၼင်ႇၼၼ်ၵေႃႈ တင်ႈတႄႇမူတ်ႉပူၵ်ႇမူင်ႈမႅင်း တေႃႇထိုင်တူဝ်ၸၢင်ႉလႄႈသင် ၶူဝ်းၶွင်တီႈဢၼ်ပိူၼ်ႈပၼ်ၼၼ်ႉလႄႈသင် ဢၼ်တီႈပိူၼ်ႈမီးၸဝ်ႈမီးၶွင်ဝႆႉယူႇၼၼ်ႉလႄႈသင်ၼႆႉ ၸႂ်ႁဝ်းၵႂႃႇၽိတ်းတိူဝ်ႉ သူပ်းႁဝ်းလႆႈလၢတ်ႈဢွၵ်ႇ တူဝ်ႁဝ်းလႆႈႁဵတ်းၵေႃႈ ၼႆႉၵေႃႈ မၼ်းၵေႃႈႁဵတ်းႁႂ်ႈႁဝ်းၽိတ်း။ ၸွင်ႇတေႁဝ်းဝူၼ်ႉၼႂ်းထမ်း ၵူႈပိူဝ်ႈၵူႈၸူဝ်ႈၵူႈလွင်ႈၼႆႉ မၼ်းပဵၼ်ဢၼတ်ႉတ။ ပေႃးမၼ်းပဵၼ်ဢၼတ်ႉတႁဝ်းတႄႉၵေႃႈ တၢင်းလၢတ်ႈႁဝ်းတႄႉၵေႃႈ ႁႂ်ႈမၼ်းပဵၼ်ဢၼတ်ႉတ။ ၵွပ်ႈပိူဝ်ႈတၢင်းလၢတ်ႈႁဝ်း မၼ်းပဵၼ်ဢၼတ်ႉတၵေႃႈ ဢတ်ႉတၵိူတ်ႇ။ ၵွပ်ႈပိူဝ်ႈၵၢၼ်တီႈႁဝ်းႁဵတ်းယူႇလႄႈ ႁဝ်းဢမ်ႇႁူႉဝႃႈမၼ်းပဵၼ်ဢၼတ်ႉတၼႆၵေႃႈ ဢတ်ႉတၵိူတ်ႇ။ ၵေႃႈၼႂ်းၵၢၼ်တီႈလဵင်ႉတွင်ႉလဵင်ႉသႆႈႁဝ်းၼၼ်ႉၵေႃႈ ၼင်ႇႁိုဝ်လႄႈ မၼ်းတေလွတ်ႈလႅဝ်းၼၼ်ႉၵေႃႈ မၼ်းတေလႆႈလွတ်ႈ တီႈဝႃႈမႃးမိူဝ်ႈၸဝ်ႉ ႁွင်ႉဝႃႈ ၵႃႇယတုၸရိၵ်ႈသၢမ်ပိူင်ၼၼ်ႉၼႃႇ၊ ယဝ်ႉၵေႃႈ ဝၸီႇတုၸရိၵ်ႈသီႇပိူင်ၼၼ်ႉၼႃႇ။ ပေႃးလွတ်ႈၸဵတ်းဢၼ်ၼႃႇ ႁူပ်ႉၸူးယဝ်ႉ မၼ်းတေလႆႈႁွင်ႉပဵၼ် သမ်ႇမႃႇဢႃႇၸီႇဝ ၵၢၼ်လဵင်ႉတွင်ႉလဵင်ႉသႆႈၼႆႉ ၸင်ႇလီမႃးမႅၼ်ႈ။ ပေႃးဝႃႈ ပေႃးပဵၼ်ၼၵ်ႉဝူတ်ႈတႄႉၵေႃႈ ဢဝ်တၢမ်မီးတၢမ်ၵိူတ်ႇ ပိူၼ်ႈလႆႈၵိၼ်သင်ၵေႃႈ ၸူးတၢမ်ၼၼ်ႉၵေႃႈ ပိူဝ်ႈႁဝ်းၵိၼ် ပိူဝ်ႈလူဝ်ႇႁႂ်ႈၶၼ်ႇထႃႇယူႇၵူၺ်း ဢမ်ႇၸႂ်ႈဝႃႈ ယူႇဢဝ်တီႈလႆႈၵိၼ်။ မဵဝ်းဝႃႈ ႁဝ်းမၵ်ႉၼမ် ႁဝ်းၵေႃႈ ဢၼ်လႂ်တီႈႁဝ်းၸိူၵ်ႈၵိၼ်ၼႆၵေႃႈ ႁဝ်းၵေႃႈၵိၼ်လႆႈ၊ ဢၼ်လႂ်တီႈႁဝ်းဢမ်ႇၸိူၵ်ႈၵိၼ် ႁဝ်းၵေႃႈၵိၼ်ၵႄႇၼႆၵူၺ်းၼင်ႇၵဝ်ႇ။ ႁဝ်းၵိၼ်ပိူဝ်ႈလူဝ်ႇႁႂ်ႈယူႇၵူၺ်း တီႈတႄႉတႄႉ မၼ်းလူင်းၶဝ်ႈၵႂႃႇၼႂ်းတွင်ႉၵေႃႈ မၼ်းဢိမ်ႇမိူၼ်ၵၼ်ၼင်ႇၵဝ်ႇဢႃႈ။ ဢၼ်မၵ်ႉၽဵတ်းၵေႃႈ မၵ်ႉသင်ၼႆၵေႃႈ ႁဝ်းၵေႃႈ မဵဝ်းဝႃႈ ဢၼ်မၼ်းၽၵ်းမၼ်းၸၢင်ၵေႃႈ ပေႃးႁဝ်းၸိူၵ်ႈၸဵမ်းၵေႃႈ သႂ်ႇၸဵမ်းဢေႃႈ၊ ပေႃးမၼ်းၸဵမ်းၵေႃႈ ႁဝ်းၵေႃႈသႂ်ႇဢိတ်းဢေႃႈ ၼႆၵေႃႈ ၼၼ်ႉၵေႃႈ မၼ်းႁဝ်းၵႄႈလႆႈယူႇၼင်ႇၵဝ်ႇ။ ပၢႆးလွင်ႈၵိၼ်လွင်ႈ ဢႃႇၸီႇဝ လွင်ႈလဵင်ႉတွင်ႉလဵင်ႉသႆႈ ၵၢၼ်ငၢၼ်းတီႈဢၼ်ႁဝ်းလူဝ်ႇလဵင်ႉတွင်ႉလဵင်ႉသႆႈႁဝ်းၼၼ်ႉ ႁဝ်းၵေႃႈ မၼ်းၵႄႈလႆႈယူႇ။ မိူၼ်ၼင်ႇ သမ်ႇမႃႇဝႃႇယႃႇမ တၢင်းၶတ်းၸႂ်ၼႆႉၵေႃႈ တေလႆႈဝႃႈ မၼ်းမီးၵူႈၵူႈၵူႈဢၼ်ယူႇ။ တင်ႈတႄႇငဝ်ႈမၼ်းမႃးၼႆႉ တေလႆႈဝႃႈ မီးၼမ်ၼမ်။ တင်ႈတႄႇ ၽုတ်ႉၸင်ႇၵၸဵတ်းၵေႃႈမီး ၼႂ်းသမ်ႇမႃႇဝႃႇယႃႇမ၊ ယဝ်ႉၵေႃႈ ဢိၼ်ႇတရိယေႇၵေႃႈမီး၊ ယဝ်ႉၵေႃႈ ဢိတ်ႉထိပၢတ်ႇ ၸိူဝ်းၼႆႉၵေႃႈမီး။ မၼ်းၵေႃႈပႃးၼႂ်းဝီႇရိယၼႆႉသဵင်ႈသဵင်ႈဢႃႈ။ ၵေႃႈလႆႈဝႃႈ ဝီႇရိယၼႆႉၵေႃႈ မၼ်းပဵၼ်ဢၼ်ၼိုင်ႈ တေလႆႈဝႃႈ မၼ်းပဵၼ်ဢထိထၢၼ်ႇၵေႃႈဝႃႈ တၢင်းၶတ်းၸႂ်ႁဝ်းၵေႃႈဝႃႈ။ ဢထိထၢၼ်ႇဝႃႈ မိူၼ်ႁဝ်းၼင်ႈတြႃးၼၼ်ႉ ယႃႇပေမၼ်းလူႉမၼ်းၵွႆၼၼ်ႉၼႃႇ၊ ႁဝ်းႁဵတ်းလႆႈသေႇသေႇ ၼၼ်ႉၵေႃႈ ပွင်ႇဝႃႈ ၶဝ်ႈမႃးၼႂ်းသမ်ႇမႃႇဝႃႇယႃႇမ။ တေလႆႈဝႃႈ တၢင်းၶတ်းၸႂ်ႁဝ်း တၢင်းႁတ်းႁၢၼ်ႁဝ်းၼႆႉ မၼ်းမၢၼ်ႇမႅၼ်ႈၼၼ်ႉ။ ဢၼ်တီႈဝႃႈ ၶတ်းၸႂ်ထိုင်ၸိၵ်းထိုင်ၸွမ်မၼ်းၵေႃႈ ၼႆႉၵေႃႈ ႁဝ်းၵေႃႈသပ်းလႅင်းမႃးယဝ်ႉ ၼႂ်းဢိတ်ႉထိပၢတ်ႇသီႇၼၼ်ႉ။ ၼႆႉၵေႃႈ ႁဝ်းၵေႃႈသပ်းလႅင်းမႃးယဝ်ႉ။ မၼ်းၵေႃႈသမ်ႉၶိုၼ်းပဵၼ်ဢၼ်ၼိုင်ႈဢၼ်လဵဝ်ၵၼ်သဵင်ႈသဵင်ႈၵူၺ်းၼင်ႇၵဝ်ႇ။ သမ်ႇမႃႇဝႃႇယႃႇမလႄႈ ဝီႇရိယၼၼ်ႉၵေႃႈ မၼ်းၶဝ်ႈမႃးတူဝ်လဵဝ်ၵၼ်ၼႃႇ။ ၵေႃႈၼႂ်းသမ်ႇမႃႇသတိၼၼ်ႉၵေႃႈ တိုၼ်ႇႁူႉတူဝ်သေႇသေႇ ဢၼ်တီႈဝႃႈမႃးၼၼ်ႉၼင်ႇၵဝ်ႇ။ ယႃႇပေဢဝ်ၸႂ်ၵႂႃႇၽူင်ႉတၢင်းၼွၵ်ႈတၢင်းလင်၊ ႁႂ်ႈႁဝ်းတိုၼ်ႇႁူႉတူဝ်သေႇသေႇ ဝႃႈႁဝ်းႁဵတ်းၵၢၼ်ဢၼ်လႂ်ၵေႃႈ ႁႂ်ႈႁဝ်းပႃးၸႂ်ၵၢၼ်ၼၼ်ႉ ၸင်ႇတေဝႃႈမၼ်းတိုၼ်ႇႁူႉတူဝ်သေႇသေႇ။ ပေႃးႁဵတ်းၵၢၼ်ဢၼ်လႂ် ႁဝ်းသမ်ႉဢမ်ႇပႃးၸႂ်ၵၢၼ်ဢၼ်ၼၼ်ႉၼႆ ပွင်ႇဝႃႈႁဝ်းဢမ်ႇတိုၼ်ႇၼႃႇ။ ႁဝ်းဢမ်ႇတၢႆၵေႃႈ ႁဝ်းၼွၼ်းလပ်း၊ ပေႃးႁဝ်းဢမ်ႇၼွၼ်းလပ်းၵေႃႈ ပွင်ႇဝႃႈႁဝ်းဝွတ်ႇ။ ပေႃးပႃႇလိတႄႉ ႁွင်ႉဢဝိၸ်ႉၸႃႇ၊ ဢဝိၸ်ႉၸႃႇၵေႃႈ ဢငိူဝ်ႈၼႆႉ တႃဝွတ်ႇငိူဝ်ႈၼႆႉ ဢတ်ႉတဢဝိၸ်ႉၸႃႇ ၵဝ်ငိူဝ်ႈၼႆႉ ပေႃးတေဝႃႈၵေႃႈ ၼႆႉ ဢတူဝ်ၼႆႉ ႁဵတ်းႁႂ်ႈႁဝ်းပၼ်ႇတူင်ႇတူင်ႇ ဢမ်ႇယဝ်ႉဢမ်ႇသုတ်း ဢမ်ႇသဵင်ႈဢီႈပွၵ်ႈ။ ၵွပ်ႈပိူဝ်ႈဝႃႈ မီးဢဝိၸ်ႉၸႃႇ ၸင်ႇလႆႈၵိူတ်ႇသင်ႇၶႃႇရၼႆႉ။ ဢဝိၸ်ႉၸႃႇ ၵိူတ်ႇသင်ႇၶႃႇရ၊ သင်ႇၶႃႇရ ပဵၼ်ဝိၺ်ႇၺၢၼ်ႇ၊ ဝိၺ်ႇၺၢၼ်ႇၼၼ်ႉၵေႃႈ ၼၢမ်ႇရုပ်ႈ၊ သလႃႇယတၼ ၽတ်ႉသ ဝေႇတၼႃႇ၊ တၼ်ႇႁႃႇ ဢုပႃႇတၢၼ်ႇ ၵႃႇမၽဝ ၸႃႇတိ ၸရႃႇ မရၼ ၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇ ႁႃမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈသဵင်ႈဢမ်ႇမီး။ သင်ႇသရႃႇ ဢၼ်ဝႃႈၼႆႉ မၼ်းယၢဝ်းၼႃႇ ယၢဝ်းဢႃႈ ယၢဝ်း ႁႃတီႈသုတ်းတီႈသဵင်ႈဢမ်ႇမီး။ မၼ်းငၢႆႈငၢႆႈ တေႁဵတ်းၸိူင်ႉ တေပဵၼ်ၸိူင်ႉ တၢင်းၼႃႈမႃး ထႅင်ႈတၢင်းလင် ႁဝ်းပူၼ်ႉမႃး ဢမ်ႇႁူႉၶိုဝ်း တၢႆမႃးၶိုဝ်း ဢမ်ႇႁူႉ တၢင်းၼႃႈႁဝ်းတေပဵၼ်ႁိုဝ် ထႅင်ႈၵေႃႈဢမ်ႇႁူႉ ၵွပ်ႈပိူဝ်ႈဝႃႈ ႁဝ်းမီးတၢင်းႁၼ်ၽိတ်း ၵွပ်ႈပိူဝ်ႈဝႃႈ သဵၼ်ႈတၢင်းသၢႆတၢင်း ႁဝ်းဢမ်ႇလႆႈထူပ်းလႆႈၺႃးၼႆႉ ဢၼ်ၼႆႉ ႁဝ်းၵေႃႈလႆႈမႃးထူပ်းၺႃး ၺႃးယဝ်ႉ ၼႂ်းတီႈပုၼ်ႈၶမ်း ၽြႃးပဵၼ်ၸဝ်ႈႁဝ်း လႆႈသင်ႇလႆႈသွၼ်ဝႆႉ ပေႃးဝႃႈၵေႃႈလႆႈယၢင်ႈတၢမ်းသဵၼ်ႈတၢင်း ၼႂ်းမၵ်ႉဢင်ႇၵႃႇပႅတ်ႇပိူင် ဢၼ်မီးဢွၼ်ႁူဝ်ဝႃႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ပဵၼ်ၵေႃႉဢွၼ်ႁူဝ်ငဝ်ႈ။ ၵေႃႈၼႆ ပေႃးႁဝ်းမႃးႁူပ်ႉၸူး ပွင်ႇမူတ်းသဵင်ႈသဵင်ႈ ၼႂ်းမၵ်ႉဢင်ႇၵႃႇပႅတ်ႇပိူင်ၼၼ်ႉ ၵေႃႈမၼ်းမႃးပဵၼ်သၢမ်ၵူၺ်း ပိင်ႇၺႃႇ သီႇလ သမႃႇထိၼၼ်ႉ။ ၸွင်ႇတေဝႃႈ တေလႆႈဢဝ်ၺၢၼ်ႇပိင်ႇၺႃႇ ပဵၼ်ၵေႃႉ ၽႃၸပ်းၵပ်းၸွမ်းၵၼ် တိၵ်းတိၵ်း ႁၼ်ဢၼ်ဝူၼ်ႉ ႁၼ်ဝူၼ်ႉၼႆႉ ႁႂ်ႈမၼ်းပဵၼ်ၵူႈၵၼ်ၵႂႃႇတိၵ်းတိၵ်း။ မၼ်းၵေႃႈပေႃးၵမ်းလႂ်ၵေႃႈ ႁႂ်ႈမၼ်းပေႃးႁၼ်သၽေႃးတႄႉ မၼ်းပဵၼ်တႄႉ ဝူၼ်ႉႁၼ်သၽေႃးတႄႉ မၼ်းပဵၼ်တႄႉၼႆႉ။ ၸွင်ႇတေဝႃႈ ဢၼ်တီႈႁဝ်းမႃး ၼင်ႈလပ်းတႃၼိူဝ်ႉ ပိုတ်ႇတႃ ၺၢၼ်ႇပိင်ႇၺႃႇယူႇ ၽွင်းယၢမ်းလဵဝ်ၼႆႉၼႆႉ ၼင်ႈလပ်းတႃယဝ်ႉ ႁႂ်ႈႁႃ ပေႃးႁႃယဝ်ႉ ႁႂ်ႈႁၼ်ၼႆႉ ႁႂ်ႈႁၼ်ပရမတ်ႉၼႆႉ ႁႃပရမတ်ႉ ႁၼ်ပရမတ်ႉ ယဝ်ႉၵေႃႈ လႆႈပရမတ်ႉ ပဵၼ်ပရမတ်ႉၼႆႉ ႁႃပရမတ်ႉၼႆႉ ႁႃသင်ၼႆႉ ႁႃသၽေႃးတီႈဢၼ်ရုပ်ႈထၢတ်ႈၼၢမ်ႇထၢတ်ႈ ႁႃသၽေႃးရုပ်ႈထၢတ်ႈၼၢမ်ႇထၢတ်ႈ ပဵၼ်သင်လႃႇ ဢၼ်တူဝ် ဢၼ်တီႈသၽေႃးတီႈဢၼ်မၼ်းၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ ၸိူဝ်းၼႆႉ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉ ၸိူဝ်းၼႆႉ ၼႆႉႁွင်ႉပဵၼ်ပရမတ်ႉ။ သၽေႃးတီႈဢၼ်မၼ်းၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ဢၼ်မၼ်းၵိူတ်ႇယူႇၽွင်းယၢမ်းလဵဝ် ၵိူတ်ႇယူႇတီႈၶၼ်ႇထႃႇၼႆႉ မၼ်းပဵၼ်ဢၼတ်ႉတ။ ဢၼ်ဝႃႈမၼ်းပဵၼ်ၵဝ်ၼႆႉ ဢမ်ႇမီးတီႈလႂ်။ ၵွပ်ႈပိူဝ်ႈသင်လႄႈဝႃႈၼၼ် မၼ်းလႅၵ်ႈလၢႆႈၶၢႆႉ သိုပ်ႇပဵၼ်သိုပ်ႇလူႉ ၵမ်းဢၼ်ၼႆႉႁႅင်း ၵမ်းဢၼ်ၼႆႉဢူၼ်ႈ ၵမ်းဢၼ်ၼႆႉ ၵမ်းၵႂႃႇၵႆ ၵမ်းမႃးၸမ် ၵမ်းၵၢင်ၵၢင် သုတ်းတၢင်းၼိူဝ် ၵမ်းဝိၼ်တၢင်းၼိူဝ် ၵမ်းလမ်လူင်းလိၼ် ၵမ်းၵႂႃႇၵၢင် ၵမ်းၵေႃႈ မိူၼ်ၼင်ႇႁဝ်းႁေႃႈလူတ်ႉႁေႃႈၵႃး မိူဝ်ႈဢူႈလူင်တႄႉၵေႃႈ ၵႂႃႇယူႇ ၵႂႃႇၵႂႃႇမႃးမႃး ဢမ်ႇၸႂ်ႈဢႃႈ မၢင်ပွၵ်ႈၶႂ်ႈဝိၼ်ဢႃႈ မၢင်ပွၵ်ႈၶႂ်ႈလမ်လိၼ်ၵႂႃႇ မၼ်းပဵၼ်ၼင်ႇၼၼ်ၼႃႇ။ မၼ်းၵေႃႈပဵၼ်ၸိူင်ႉၼၼ်ၼၼ်ႉၵႂႃႇ။ ၸွင်ႇတေဝႃႈ ၼင်ႇႁိုဝ်လႄႈ မၼ်းတေဢမ်ႇပဵၼ်ၼင်ႇၼၼ်ၼႆ ၸင်ႇတေဝႃႈ ႁႃပရမတ်ႉၼႆႉ။ ပရမတ်ႉဢၼ်ဝႃႈၼၼ်ႉ ႁၼ်သၽေႃးတီႈရုပ်ႈထၢတ်ႈ လိၼ်ၼမ်ႉလူမ်းၾႆးၼႆႉ မၼ်းပဵၼ်ဢၼတ်ႉတ။ ႁၼ်ပရမတ်ႉ ႁၼ်ၵူႈၸိူဝ်ႉၵူႈလွင်ႈ ၼႂ်းလူၵ်ႈလေႃးၵ တင်းမူတ်းတင်းသဵင်ႈၼႆႉ ဢၼ်ၼၼ်ႉ ႁဝ်းဝႃႈၵႆၵွၼ်ႇ။ ဢၼ်တီႈပရမတ်ႉမၼ်းတႄႉတႄႉၼႆႉ မၼ်းယူႇတီႈၼႆႈ ယူႇၼႂ်းရုပ်ႈ ဝိၺၢၼ်ႇ ဝေႇတၼႃႇ ၼႂ်းတူဝ် ၼႂ်းၸႂ် ၼႂ်းၸဵပ်းၼႆႉ ၼႆႉမၼ်းယူႇတီႈၼႆႈၵမ်းလဵဝ်။ ၼႆႉ သမ်ႇမႃႇသင်ႇၵပ်ႉပ ပဵၼ်ၵေႃႉၵႂႃႇႁၼ် ဢဝ်ၵေႃႉဝူၼ်ႉပၼ်၊ သမ်ႇမႃႇတိတ်ႉထိၼႆႉ ပဵၼ်ၵေႃႉႁၼ်ၼႆႉ။ သမ်ႇမႃႇသင်ႇၵပ်ႉပၼႆႉ ပဵၼ်ၵေႃႉႁႃၼႆႉ ႁႃသင် ႁႃပရမတ်ႉၼႆႉ ႁႃပရမတ်ႉ ဢၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ တီႈမၼ်းပေႃႇၵိူတ်ႇၶိုၼ်ႈမႃး ၼႂ်းရုပ်ႈၶၼ်ႇထႃႇၼၼ်ႉ မၼ်းပဵၼ်ဢၼတ်ႉတ ၼႆႉႁွင်ႉဝႃႈ ႁႃပရမတ်ႉ ႁၼ်ပရမတ်ႉ ႁၼ်သၽေႃး ဢၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ တီႈမၼ်းၵိူတ်ႇၶိုၼ်ႈတီႈတူဝ်တီႈၸႂ်ၼၼ်ႉ မၼ်းပဵၼ်ဢၼတ်ႉတ။ ၼႆႉ ႁႃပရမတ်ႉ ႁၼ်ပရမတ်ႉ လႆႈပရမတ်ႉ။ ၵေႃႈၼႆ ပေႃးဢတ်ႉတ ပေႃႇၵိူတ်ႇၶိုၼ်ႈမႃး မၵ်ႉဢင်ႇၵႃႇ ပေႃႇၵိူတ်ႇၶိုၼ်ႈမႃး မၵ်ႉၵသဵတ်ႈၸႃႇၼႆႉ ၶိုၼ်ႈမႃးတတ်းပႅတ်ႈ ဢတ်ႉတတိတ်ႉထိ။ ဢတ်ႉတတိတ်ႉထိၼႆႉ ႁဵတ်းသင်လႄႈဝႃႈၸိူင်ႉၼၼ်ၼႃႇၼႆ တေလႆႈႁႃပရမတ်ႉ ႁၼ်ပရမတ်ႉ ယဝ်ႉၵေႃႈ လႆႈပရမတ်ႉ ယဝ်ႉၵေႃႈ ပဵၼ်ပရမတ်ႉ ဢၼ်ဝႃႈၼၼ်ႉ ႁႃပရမတ်ႉ ယႃႇပေမၼ်းပဵၼ်ဢတ်ႉတၼၼ်ႉၼႃႇ ၼႂ်းတူဝ်ၼႂ်းၸႂ် ဢၼ်ၽိတ်းပိူၼ်ႈ ၽိတ်းၵဝ် ၽိတ်းသင်ၸိူဝ်းၼႆႉ ပေႃးႁဝ်းၵႂႃႇႁၼ်လွင်ႈၸႂ်ၽူင်ႉၸႂ်ပိဝ်တၢင်းၼွၵ်ႈ ဢေႃႈ ဢမ်ႇၸႂ်ႈၽိတ်းပိူၼ်ႈ မၼ်းပဵၼ်ၽိတ်းၵဝ် ဢၼတ်ႉတ။ ပေႃးမႃးႁၼ်တူဝ်ၵဝ် ဢမ်ႇၸႂ်ႈၼေႃႈ ဢၼ်မၼ်းၸဵပ်းသႅပ်ႇမႆႈၸိူဝ်းၼႆႉ မၼ်းပဵၼ်ထၢတ်ႈလူမ်းၵူၺ်း ဢမ်ႇဢုပ်ႉပိူင်ႇလႆႈ မၼ်းပဵၼ်ဢၼတ်ႉတ။ ဢၼ်ၸဵပ်းဢၼ်မႆႈ မိူၼ်ႁဝ်းၼင်ႈလပ်းတႃ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇၼႆႉ ဢမ်ႇဢုပ်ႉပိူင်ႇလႆႈ ပဵၼ်ဢၼတ်ႉတ။ ႁႃတီႈမၼ်းပဵၼ်ဢၼတ်ႉတ။ ႁၼ်သၽေႃးၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ မိူဝ်ႈဢၼ်ပႆႇႁၼ်လီလီ တူဝ်ၼၼ်ႉၵေႃႈ ႁႃၼၼ်ႉၼႃႇ ဢဝ်သမ်ႇမႃႇသင်ႇၵပ်ႉပ ႁႃၼၼ်ႉၼႃႇ ႁႃတီႈတီႈၼၼ်ႉၼႃႇ မၼ်းပဵၼ်ဢၼတ်ႉတလူင် ဢၼ်ၸဵပ်းၵႅၼ်ႇ ဢၼ်ၸဵပ်းၼႆႉ မႃးတီႈရုပ်ႈထၢတ်ႈၼၢမ်ႇထၢတ်ႈ ၸဵပ်းၼႃႇ ၵဝ်ၸဵပ်းၼႆႉ ၸႂ်ၵဝ်သုၵ်ႉသၵ်ႉ ၸႂ်ၵဝ်ၽူင်ႉၽူင်ႉပိဝ်ပိဝ် လိူဝ်ဢူၵ်းလိူဝ်ၸႂ်ၼႃႇ ၵဝ်ၸဵပ်းၼႃႇ ပွင်ႇဝႃႈ တူဝ်ၵဝ်ၸဵပ်း ၸႂ်ၵဝ်ၸဵပ်း ၸဵပ်းၼႆႉပဵၼ်ၵဝ် ၼႆႉပွင်ႇဝႃႈပဵၼ်ဢတ်ႉတ။ ယူႇလၢႆလႄႈ ယႃႇပေႁႂ်ႈမၼ်းတၼ်းမီးဝႃႈ တူဝ်ၵဝ် ၸႂ်ၵဝ် ၸဵပ်းၵဝ်ၼၼ်ႉ ၸဵပ်းၼႆႉ မၼ်းပဵၼ်တုၵ်ႉၶ တုၵ်ႉၶ။ တူဝ်ၵဝ်ၸဵပ်း တူဝ်ၵဝ်ဢမ်ႇမီး ၸဵပ်းမီး ၸဵပ်းပဵၼ်ဢၼတ်ႉတ။ ၸႂ်ၵဝ်ၸဵပ်း ၸႂ်ၵဝ်ၼၼ်ႉမီး ၸဵပ်းၼၼ်ႉမီး ၸဵပ်းပဵၼ်တုၵ်ႉၶ တုၵ်ႉၶ ဢမ်ႇဝႃႈလႆႈ ဢၼတ်ႉတ။ ၵဝ်ၸဵပ်းၼႃႇ ၵဝ်ၼၼ်ႉမီး ၸဵပ်းၼႆႉမီး ၸဵပ်း ဢမ်ႇဢုပ်ႉပိူင်ႇလႆႈ ပဵၼ်ဢၼတ်ႉတ။ ၼႆႉပွင်ႇဝႃႈ ႁႃတီႈမၼ်းပဵၼ်ဢၼတ်ႉတ ႁၼ်တီႈမၼ်းပဵၼ်ဢၼတ်ႉတ ႁၼ်သၽေႃးၵူႈၸိူဝ်ႉၵူႈလွင်ႈ ဢမ်ႇဝႃႈဢၼ်လႂ်ၵေႃႈယဝ်ႉယႃႇ တၢင်းၼွၵ်ႈလႄႈသင် တူဝ်ႁဝ်းလႄႈသင် ၸႂ်ႁဝ်းလႄႈသင် ၸဵပ်းႁဝ်းလႄႈသင် ၵူႈၸိူဝ်ႉၵူႈလွင်ႈၼၼ်ႉ မၼ်းမီးတုၵ်ႉၶၵူၺ်း တီႈဢၼ်မၼ်းၵိူတ်ႇၶိုၼ်ႈ၊ မီးတုၵ်ႉၶၵူၺ်း တီႈဢၼ်မၼ်းတင်ႈယူႇ၊ မီးတုၵ်ႉၶၵူၺ်း တီႈဢၼ်မၼ်းလူႉၵႂႃႇ။ လိူဝ်သေတုၵ်ႉၶၼႆႉ မၼ်းမီးဢၼ်လႂ်ထႅင်ႈ။ ၼႆႉပွင်ႇဝႃႈ ႁၼ်သၽေႃးတီႈမၼ်းပဵၼ်ဢၼတ်ႉတတႄႉတႄႉ။ ၵူႈၸိူဝ်ႉၵူႈလွင်ႈၼႆႉ မၼ်းၶိုဝ်းမၼ်းပဵၼ်တုၵ်ႉၶ မၼ်းပဵၼ်ဢၼတ်ႉတၼၼ်ႉၼႃႇ။ ၵူၺ်းၵႃႈ ဢၼိၸ်ႉၸလႄႈတုၵ်ႉၶၼႆႉ မၼ်းၵေႃႈတိုၼ်းႁဵတ်းႁၢင်ႈသၢင်ႈပွင်မၼ်းယူႇယဝ်ႉ။ ၵူၺ်းၵႃႈ ႁဝ်းၵႂႃႇႁၼ်သၽေႃးတီႈမၼ်းပဵၼ်ဢၼတ်ႉတတႄႉတႄႉဝႃႈ ဢေႃႈ မၼ်းပဵၼ်ဢၼတ်ႉတတႄႉတႄႉ မီးဢၼ်လႂ်တီႈဢၼ်ဢုပ်ႉပိူင်ႇၽွင်းငမ်းမၼ်းလႆႈၼႆ မၼ်းယုမ်ႇ။ ပေႃးမၼ်းယုမ်ႇယဝ်ႉၼႆၵေႃႈ ပေႃးမိူဝ်ႈဢတ်ႉတမၼ်းတေတၼ်းလၼ်ႇၶဝ်ႈမႃးၼႆ မၼ်းတၼ်းလၼ်ႇယဝ်ႉဢႃႈ။ ၵွပ်ႈပိူဝ်ႈဝႃႈ ဢၼတ်ႉတမၼ်းတတ်းတိၵ်းတိၵ်းလႄႈ မၼ်းၵေႃႈပဵၼ်မၵ်ႉၵၼႆႉ ႁွင်ႉဝႃႈ ႁႃပရမတ်ႉ ႁႃတီႈၼႂ်းယုၵ်ႉ ထၢတ်ႈလိၼ်ၼမ်ႉလူမ်းၾႆးၼၼ်ႉ ပဵၼ်ဢၼတ်ႉတ။ ႁူႉတီႈဢၼ်လိၼ်ၼမ်ႉလူမ်းၾႆးၼၼ်ႉ မၼ်းပဵၼ်ဢၼတ်ႉတ။ လႆႈၼႆႉ လႆႈတီႈဢၼ်လိၼ်ၼမ်ႉလူမ်းၾႆး တီႈဢၼ်မၼ်းပေႃႇၵိူတ်ႇၶိုၼ်ႈမႃး မၵ်ႉၶိုၼ်ႈမႃးတတ်းပႅတ်ႈၼၼ်ႉၼႆႉ ႁွင်ႉဝႃႈလႆႈ။ ပဵၼ်ၼႆႉ ပဵၼ်ၵေႃႈပဵၼ်ဢရိယႃႇ ၶဝ်ႈၵႂႃႇတီႈပဵၼ်ၼိရေႃးထသမႃႇပၢတ်ႈ ၶဝ်ႈၵႂႃႇတီႈပဵၼ်ၼိရေႃးထသဵတ်ႈၸႃႇ ဢၼ်ၼႆႉႁွင်ႉဝႃႈ ၶဝ်ႈၵႂႃႇတီႈပဵၼ်ၼိပ်ႉပၢၼ်ႇ။ ၸွင်ႇတေဝႃႈ ပေႃးဝႃႈၵမ်းလိုၼ်းသုတ်း ၶေႃႈသုတ်းသုတ်းမၼ်းၼႆႉ ပေႃးတေႁႂ်ႈမၼ်းၼၼ်ႉၵေႃႈ မၼ်းၵေႃႈယဝ်ႉတီႈၼႆႈၵူၺ်းၼင်ႇၵဝ်ႇ။ ၸွင်ႇတေဝႃႈ ဢၼ်လွင်ႈ ဢၼ်ဝႃႈႁႃ ဢၼ်ဝႃႈႁၼ် ဢၼ်ဝႃႈလႆႈ ဢၼ်ဝႃႈပဵၼ်ၼၼ်ႉ ၸွင်ႇတေဝႃႈ သမ်ႇမႃႇသင်ႇၵပ်ႉပ ပဵၼ်ၵေႃႉႁႃ၊ သမ်ႇမႃႇတိတ်ႉထိ ပဵၼ်ၵေႃႉႁၼ်၊ ယဝ်ႉၵေႃႈ လႆႈမၵ်ႉၵၺၢၼ်ႇ ပဵၼ်ၽူဝ်ႇၺၢၼ်ႇ၊ ၽူဝ်ႇၺၢၼ်ႇၵေႃႈ ပဵၼ်တင်ႈတႄႇ သေႃးတႃႇပၼ်ႇ သၵိတႃႇၵၢမ်ႇ၊ မၵ်ႉၺၢၼ်ႇၵေႃႈ ပဵၼ် သေႃးတႃႇပတ်ႉတိမၵ်ႉ သၵိတႃႇၵႃႇမိမၵ်ႉ ဢၼႃႇၵႃႇမိမၵ်ႉ ဢရႁတ်ႉတမၵ်ႉ။ ပေႃးၽူဝ်ႇၵေႃႈၼႆၵေႃႈ သေႃးတႃႇပတ်ႉတိၽူဝ်ႇ သၵိတႃႇၵႃႇမိၽူဝ်ႇ ဢၼႃႇၵႃႇမိၽူဝ်ႇ ဢရႁတ်ႉတၽူဝ်ႇ ဢၼ်ၼႆႉ ၽူဝ်ႇသီႇ မၵ်ႉသီႇၸဝ်ႈ ၽူဝ်ႇသီႇၸဝ်ႈၼၼ်ႉၵေႃႈ တေလႆႈႁဵတ်းလႆႈႁႃၼႆႉ တီႈတီႈၵူၺ်းၼင်ႇၵဝ်ႇ။ ၼႆႉၵေႃႈ တေလႆႈဝႃႈ ႁၼ်သၽေႃး မိူဝ်ႈဢၼ်ႁဝ်းဢမ်ႇပႆႇႁူႉ ဢမ်ႇပႆႇပွင်ႇၼၼ်ႉၵေႃႈ ႁၼ်ၼမ်တၢၼ်ႇၼႆႉၵေႃႈ ပေႃးႁူႉႁၼ်ပွင်ႇၼႆၵေႃႈ ပေႃးဝႃႈ ဢၼတ်ႉတတိတ်ႉထိ ႁၼ်သၽေႃးတီႈမၼ်းပဵၼ်ဢၼတ်ႉတတိတ်ႉထိ ၵူၺ်းၵႃႈ ၵေႃႈလူဝ်ႇႁၼ်တႄႉၼႃႇ ႁၼ်သၽေႃးတီႈမၼ်းၸဵပ်းၵႅၼ်ႇတွင်ႉတွၼ်ႇၼႆႉ သၼ်ႇၼင်ႇႁိုဝ်လႄႈ ႁဝ်းတေဢမ်ႇဝႃႈပဵၼ် ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸိူဝ်းၼႆႉ ၸဵပ်းၵဝ် ၸိူဝ်းၼႆႉၼၼ်ႉ မၼ်းတၼ်းပဵၼ်ၵဝ်ၼၼ်ႉၵေႃႈ ဢဝ်တီႈမၼ်းဢမ်ႇၸႂ်ႈၵဝ်ဢွၵ်ႇၵမ်းလဵဝ်။ မၼ်းပဵၼ်ထၢတ်ႈလိၼ်ၼမ်ႉလူမ်းၾႆးၵူၺ်း။ ဢၼ်ၸဵပ်းၵႅၼ်ႇတွင်ႉတွၼ်ႇၼႆႉသၼ်ႇၼၼ်ႉ ဢၼ်ဝႃႈတူဝ်ၵဝ် ၸႂ်ၵဝ် ၸဵပ်းၵဝ် မီးတီႈလႂ်။ ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈၼၼ်ႉ ဢၼ်ႁၼ်ယူႇလီလီ ၸႅင်ႈလႅင်းယူႇလီလီ ဢၼ်ၸဵပ်းၵေႃႈ ႁူႉယူႇလီလီ ဢၼ်သႅပ်ႇ ဢၼ်မႆႈ ဢၼ်ၵႅၼ်ႇ ၸိူဝ်းၼႆႉၵေႃႈ ႁူႉလီလီၼၼ်ႉ ပဵၼ်သၽေႃးတီႈပဵၼ်သဵတ်ႈၸႃႇ ပဵၼ်ပရမတ်ႉလူၼ်ႉလူၼ်ႉ။ တီႈမၼ်းသၽေႃးတီႈဢၼ်မၼ်းပဵၼ်သဵတ်ႈၸႃႇ ၸိူင်ႉၼႆၼႆႉ မီးတီႈလႂ်လႃႇ ဢၼ်ဝႃႈမၼ်းပဵၼ်တူဝ်ၵဝ်ၼၼ်ႉ။ ဢၼ်ၼႆႉမၼ်းတေၽႃႈဝၢင်းပႅတ်ႈ ဢၼ်တီႈဝႃႈပဵၼ်တူဝ်ၵဝ်ၼၼ်ႉၼႃႇ။ ဢတ်ႉတတိတ်ႉထိၼႆႉ မၼ်းတေဢမ်ႇတၼ်းၶဝ်ႈမႃးယႃႉၵဝ်းၼၼ်ႉၼႃႇ။ ၸွင်ႇတေဝႃႈ ႁႃတီႈမၼ်းပဵၼ်ဢၼတ်ႉတၼၼ်ႉ ႁၼ်ၼႆႉ ႁၼ်သၽေႃးၵူႈၸိူဝ်ႉၵူႈလွင်ႈၼႆႉ ပေႃးႁဝ်းတူၺ်းႁၼ်တႄႉတႄႉၵေႃႈ မၼ်းမီးတီႈလႂ်တႄႉၼႃႇ။ လိူဝ်သေဝႃႈ မီးၸဵပ်း မီးသႅပ်ႇ မီးမႆႈ မီးၵႅၼ်ႇယူႇတိၵ်းတိၵ်းၵူၺ်းၼႃႇ။ ဢၼ်တီႈမၼ်းမီးၸဵပ်း မီးသႅပ်ႇ မီးမႆႈ မီးၵႅၼ်ႇယူႇ မိူဝ်ႈမၼ်းၵိူတ်ႇၶိုၼ်ႈယူႇလႄႈသင် မိူဝ်ႈမၼ်းတင်ႈယူႇလႄႈသင် ၵူၺ်းၵႃႈ ပေႃးမိူဝ်ႈမၼ်းလူႉၵႂႃႇလႄႈသင် ၵမ်ႈၼမ်တႄႉ ဢၼ်တီႈႁဝ်းတုၵ်ႉၶၼႆႉ ႁဝ်းယုမ်ႇယမ်ဝႃႈ မၼ်းတိုၵ်ႉမၼ်ႈ ၵိုဝ်း မၼ်းတိုၵ်ႉတင်ႈယူႇ ဝၼ်းၼႆႉ မၼ်းပႆႇတူၵ်းတိူဝ်ႉ ယင်းတိုၵ်ႉၵၢင်ဝၼ်းယူႇၼင်ႇၼၼ်ၼႃႇ။ တီႈတႄႉမၼ်းၵေႃႈတူၵ်းယူႇ မၼ်းမီးၵၢၼ်ၵိူတ်ႇၶိုၼ်ႈတင်ႈယူႇ ယဝ်ႉၵေႃႈလုၵ်ႉ ၸွင်ႇတေဝႃႈ ၶၼ်ႇထႃႇႁႃႈပိူင်ၼႆႉသင် တူဝ်ၸႂ်ၸဵပ်းလႄႈသင် ရူႇပ ဝိၺ်ႇၺၢၼ်ႇ ဝေႇတၼႃႇ ၼၼ်ႉလႄႈသင်ၼႆႉ ပေႃးႁဝ်းၵႂႃႇယိုတ်းဢၼ်လႂ်ဢၼ်ၼိုင်ႈဝႃႈ မၼ်းပဵၼ်ၶွင်ၵဝ်ၼႆၵေႃႈ ၼၼ်ႉၼႃႇ မၼ်းပဵၼ်တုၵ်ႉၶ။ ၵွပ်ႈပိူဝ်ႈသင် ႁဝ်းၵႂႃႇယိုတ်းၶွင်တီႈဢၼ်မၼ်း မၼ်ႈၵိုမ်း မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈ မၼ်းပဵၼ်ယူႇ လႅၵ်ႈလၢႆႈၶၢႆႉဢဝ်တိၵ်းတိၵ်းလႄႈ မၼ်းၵေႃႈသမ်ႉတေမီးဢၵျူဝ်းၽွၼ်းလီ ယၢင်ႇပုၼ်ႈတႃႇႁဝ်းလႃႇ။ ၵွပ်ႈပိူဝ်ႈဝႃႈ မၼ်းၵႂႃႇဢဝ်ၶွင်တီႈဢၼ်မၼ်း မၼ်ႈၵိုမ်းမႃးပဵၼ်ၶွင်မၼ်းၵေႃႈ ၼၼ်ႉၼႃႇ မၼ်းၵိူတ်ႇတုၵ်ႉၶၵမ်းလဵဝ်။ ၵွပ်ႈပိူဝ်ႈဝႃႈ ဝၼ်းၼိုင်ႈၸဝ်ႉၸဝ်ႉမႃး မၼ်းတေလႅၵ်ႈလၢႆႈၶၢႆႉဢဝ်ၼႃႇ။ ပေႃးမၼ်းလႅၵ်ႈလၢႆႈၶၢႆႉမႃးၵေႃႈ တုၵ်ႉၶ။ မၼ်းမိူၼ်ၼင်ႇၵႂၢမ်းတီႈဝႃႈမႃး မိူဝ်ႈၸဝ်ႉၼၼ်ႉၼႃႇ ဢၼ်ႁဝ်းမေႃဝၢင်းၼၼ်ႉ တေလႆႈဝၢင်းႁိုဝ် ပေႃးမႃးယဝ်ႉၸူႉမူတ်းမူတ်းသဵင်ႈသဵင်ႈၵေႃႈ ဢုပဵၵ်ႉၶႃႇ တုၵ်ႉၶဝေႇတၼႃႇ ဢၼ်ဝႃႈၼၼ်ႉ ၶိုဝ်းလႄႈ ႁဝ်းလႆႈဝၢင်းတၢင်းၶၢၼ်ၸႂ်။ ၵွပ်ႈပိူဝ်ႈဝႃႈ တုၵ်ႉၶဝေႇတၼႃႇ ပေႃးမၼ်းပေႃႇမႃးၼႆ ၶၢၼ်ၸႂ်ၼႃႇ ၼႆႉႁဝ်းတေလႆႈဝၢင်းလႆႈ ႁူမ်ၸူမ်းလႆႈဝၢင်းပဵၼ်ဢၼတ်ႉတလႆႈ။ ၵေႃႈၼႆ ဝၢင်းဢၼ် ဢုပဵၵ်ႉၶႃႇ သုၶဝေႇတၼႃႇၼႆႉ ဝၢင်းလွင်ႈတၢင်းသိူဝ်းၸႂ်။ မၼ်းပျေႃႇ မၼ်းမူၼ်ႈ မၼ်းသိူဝ်း မၼ်းဢီႈသင်ၵေႃႈယဝ်ႉ ယႃႇပေၼႅတ်ႈလူင်ၼႅတ်ႈ တိတ်းၼႅတ်ႈၸူမ်းတိူဝ်ႉ။ ႁဝ်းတေလႆႈဝၢင်းၼင်ႇၵဝ်ႇ ဢၼ်ပျေႃႇ ဢၼ်မူၼ်ႈ ဢၼ်သိူဝ်းၼၼ်ႉၵေႃႈ ၵႂႃႇတိတ်းမၼ်းလႆႈ။ ဢုပဵၵ်ႉၶႃႇဝေႇတၼႃႇၼၼ်ႉၼႆႉၵေႃႈ ႁဝ်းတေလႆႈဝၢင်းၵၢင်ၵၢင် ဝၢင်းပႅပ်ႇပွႆႇတႄႉ ဢမ်ႇၸႂ်ႈၼင်ႇၵဝ်ႇ၊ ဝၢင်းၵၢင်ၵၢင် ဝၢင်းဢဝ်ယၢၼ်ႇဝၢင်းၼၼ်ႉၼႃႇ။ ဢဝ်ယၢင်ႇဝၢင်းၼၼ်ႉၼႃႇ ဢမ်ႇၸႂ်ႈဝႃႈဝၢင်းၼႆလႄႈ တူၺ်းၵမ်းလဵဝ်တႄႉ ဢမ်ႇၸႂ်ႈၼႃႇ ဝၢင်းဢဝ်တီႈလႂ်တူၺ်းယူႇၼၼ်ႉၼႃႇ ဢုပဵၵ်ႉၶႃႇမႃးၵေႃႈ ယူႇၵၢင်ၵၢင် ဢၢႆႈၵႂႃႇတိၵ်းတိၵ်းၼၼ်ႉၼႃႇ ၼႆႉမၼ်းၸင်ႇတေမၢၼ်ႇမႅၼ်ႈၸိုဝ်ႈၸႂ်ႈ ၼႆႉၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း ဢၼ်ႁဝ်းႁၼ် ဢၼ်ႁဝ်းဝူၼ်ႉ ဢၼ်ႁဝ်းဝူၼ်ႉ ဢၼ်ႁဝ်းႁၼ်ၼၼ်ႉ ႁႂ်ႈမၼ်းၽဵင်ႇပဵင်းၵၼ်ၵႂႃႇၼႆ ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆႉၵေႃႈ ထမ်းမီးႁႂ်ႈႁၼ် ထမ်းၸႂ်ႁူႉ တူဝ်ၸႂ်ၸဵပ်းပဵၼ်တုၵ်ႉၶမီးယူႇ ႁႂ်ႈႁဝ်းႁူႉ ထမ်းၸႂ်ႁူႉဝႃႈ တုၵ်ႉၶတီႈမၼ်းပေႃႇၵိူတ်ႇၶိုၼ်ႈတီႈတူဝ်တီႈၸႂ်တီႈၸဵပ်းၼၼ်ႉ မၼ်းၸႂ်ႈတူဝ်ၵဝ်ၸႂ်ၵဝ်ၸဵပ်းၵဝ် မၼ်းပဵၼ်သၽေႃးရုပ်ႈထၢတ်ႈလိၼ်ၼမ်ႉလူမ်းၾႆးၵူၺ်း။ ထၢတ်ႈလိၼ်ၼမ်ႉလူမ်းၾႆးတႄႉ မၼ်းပေႃႇၵိူတ်ႇၶိုၼ်ႈမႃးၵမ်းလႂ်ၵေႃႈ ႁဵတ်းႁႂ်ႈႁဝ်းတုၵ်ႉၶၶၢၼ်ၸႂ်။ တုၵ်ႉၶၶၢၼ်ၸႂ်တႄႉ မၼ်းပိုင်ႈဢိင်လိူဝ်သေ ထၢတ်ႈလိၼ်ၼမ်ႉလူမ်းၾႆးလႄႈ ႁဵတ်းႁႂ်ႈမၼ်းပဵၼ်တုၵ်ႉၶၼၼ်ႉ။ တုၵ်ႉၶၼၼ်ႉၵေႃႈ မၼ်းဢုပ်ႉပိူင်ႇၽွင်းငမ်းမႃးလႆႈ ပဵၼ်ဢၼတ်ႉတၼႆ ႁဝ်းသမ်ႇမႃႇတိတ်ႉထိႁၼ် သၽေႃးထၢတ်ႈလိၼ်ၼမ်ႉလူမ်းၾႆးၼၼ်ႉ ပဵၼ်တုၵ်ႉၶၵေႃႈဝႃႈလႆႈ။ ႁၼ်သၽေႃးထၢတ်ႈလိၼ်ၼမ်ႉလူမ်းၾႆးၼႆႉ မၼ်းပဵၼ်ဢၼတ်ႉတ။ ဝူၼ်ႉႁၼ်သၽေႃးတီႈထၢတ်ႈလိၼ်ၼမ်ႉလူမ်းၾႆးၼႆႉ ပဵၼ်ဢၼတ်ႉတ။ ဢၼ်ဝႃႈတူဝ်ၵဝ်ၸႂ်ၵဝ်ၸဵပ်းၵဝ်ၼႆႉ မၼ်းတိုၼ်းဢမ်ႇမီးယဝ်ႉ။ ပေႃးမၼ်းၶဝ်ႈမႃးၼႂ်းတူဝ်ၼႆႉ ၼႆႉၸင်ႇတေႁွင်ႉဝႃႈ ႁႃပရမတ်ႉ ႁၼ်ပရမတ်ႉ လႆႈပရမတ်ႉ ပဵၼ်ပရမတ်ႉ။ ပေႃးပဵၼ်ပရမတ်ႉၵေႃႈ ပွင်ႇဝႃႈ ပွၵ်ႈၶိုၼ်းတၢင်းလင် ၵႂႃႇၶိုၼ်းတၢင်းၼႃႈ ႁွင်ႉဝႃႈပဵၼ်ဢရိယႃႇ။ ၼႆႉၵေႃႈၶိုဝ်းႁဝ်း ဢဝ်ၺၢၼ်ႇပိင်ႇၺႃႇႁဝ်းလႄႈ ဝူၼ်ႉထတ်းသၢင်ၵႂႃႇလွႆးလွႆး ဢၼ်လႂ်တီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႆ။